ယၢမ်းၽွင်း တေထွမ်ႇတေငိၼ်း ဢသုင်းဢမ ဢေႃးဝႃႇတ တြႃးတေႃႇၶမ်းၽြႃးပဵၼ်ၸဝ်ႈ ဢွၼ်တၢင်းသုတ်း ဢွၼ်ၵၼ်ၼပ်ႉယမ်ၵုင်ႇၽုင်းမုၼ်ငဝ်း ၽြႃးပဵၼ်ၸဝ်ႈ တၢင်ႇသီႇမွမ်ႇ ၸွမ်ႁူဝ်သိုဝ်ႈၽႃႇႁဵင်မၼ်းသေလႄႈ ဢဝ်ၼမေႃးတသ်သ ပူႇၸေႃႇလူႇတၢၼ်း ဢွၼ်တၢင်းသေၵွၼ်ႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ တြႃးတေႃႇၶမ်းၽြႃးပဵၼ်ၸဝ်ႈၼႆႉ တြႃးၼႆႉ ၽြႃးပဵၼ်ၸဝ်ႈႁေႃးမႃးသေယဝ်ႉ တေဢဝ် ၽြႃးပဵၼ်ၸဝ်ႈႁေႃးမႃး ပီပွင်း တၢင်းယႂ်ႇတၢင်းၼမ်သေဢမ်ႇၵႃး ၸွမ်းၼင်ႇၶၢဝ်းတၢင်းသႃႇသၼႃႇ ၽြႃးပဵၼ်ၸဝ်ႈဝႆႉပၼ် သႃႇသၼႃႇ သၵ်ႉတၢၼ်း 5000 ပီမိူင်း။ ၼႂ်းၵႃႈၶၢဝ်းတၢင်း 5000 ပီမိူင်းၼႆႉ သိတ်ႉသႃႇၼုသိတ်ႉသ ဢရိယႃႇၸဝ်ႈ သင်ႇၶႃႇၸဝ်ႈ ဢဝ်ပုၼ်ႈၽွၼ်းသေလႄႈ ႁၢပ်ႇထၢမ်းမႃး ပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇတသႃႇသၼႃႇ၊ သႃႇသၼႃႇတေႃႇၶမ်းၽြႃးပဵၼ်ၸဝ်ႈ သၢမ်ပိူင်သၢမ်ပႃး ဢမ်ႇယုပ်ႈ ဢမ်ႇယွမ်း ဢမ်ႇႁူင်ႈ ဢမ်ႇႁၢႆ ဢမ်ႇလူင် ဢမ်ႇလိုမ်း။ တေႃႇပေႃးထိုင်မႃးၶၢဝ်းယၢမ်း ပီပွင်းပေႃးမီးမႃး 2555 ဝႃႇၼႆႉ ယီႈၶေႃႈ ယီႈၵမ်း ယီႈပုၵ်ႈ ယီႈၵႃႇထႃႇၼႆႉၵေႃႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်း ပိတၵၢတ်ႈသၢမ်ၵွင် ဢၼ်ႁွင်ႉဝႃႈ ဝီႇၼီႇႁႃႈၵျၢမ်း သုၵ်ႈသၢမ်ၵျၢမ်း ဢၽိထမ်ႇမႃႇၸဵတ်းၵျၢမ်း 84000 ၵျၢမ်းၼႆႉ ဢမ်ႇလႆႈႁူင်ႈလႆႈႁၢႆ ဢမ်ႇလႆႈလူႉလႆႈလႅဝ် ဢမ်ႇလႆႈဝွတ်ႈဝၢႆးႁၢႆလၢႆသေၶေႃႈသေၵမ်းၼႆႉ ၼႆႉ ဢိင်ပိုင်ႈၼိူဝ်ဢီႈသင်ပေႃးၼႆ ဢိင်ပိုင်ႈၼိူဝ် သိတ်ႉသႃႇၼုသိတ်ႉသ ဢရိယႃႇသင်ႇၶႃႇၸဝ်ႈ တူၼ်ၼိုင်ႈယဝ်ႉတူၼ်ၼိုင်ႈ သုပ်ႈၼိုင်ႈယဝ်ႉသုပ်ႈၼိုင်ႈ ပႃႈၼိုင်ႈယဝ်ႉပႃႈၼိုင်ႈ ႁၢပ်ႇထၢမ်းမႃး လူထိင်းမႃး ဢူမ်ဢၢၼ်ႇပျၢၼ်ႇလွတ်ႈမႃး တေႃႇပေႃးထိုင်မႃးၽွင်းယၢမ်းတေႃႈလဵဝ်ၼႆႉ ၸိူဝ်းသူၵဝ်ႁဝ်းႁႃး တင်းတိုၵ်ႉလႆႈမႃးထွမ်ႇမႃးငိၼ်းၼႆႉ ပေႃးၼႆၸိုင် တေလႆႈႁူႉၸၵ်းဝႃႈ ဢီႈသင်ၼိုင်ႈၼႆႉ ႁဝ်းၼႆႉ ၵၢမ်ႇလီမုၼ်ထိုၵ်ႈ ၵၢမ်ႇယႂ်ႇမုၼ်သုင် ၵၢမ်ႇလီမုၼ်ထိုၵ်ႈလႄႈ ၸင်ႇလႆႈထူပ်းလႆႈၺႃးၼႆႉ ဝႃႈထိုၵ်ႈၶႃႈ။ ၽွင်းယၢမ်းသႃႇသၼႃႇၽြႃးပဵၼ်ၸဝ်ႈ ပႆႇႁူင်ႈပႆႇႁၢႆ ပႆႇဝွတ်ႈပႆႇဝၢႆးၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းသေၼႆႉ မၢႆၼိုင်ႈ လီၸူမ်းႁႃႉ လီၸူမ်းႁႃႉ လီၸူမ်းတႄႉတႄႉ။ ၽြႃးပဵၼ်ၸဝ်ႈဝႃႈဢီႈသင် မၼုတ်ႉတတ တုလပႃႇ ၼေႃႈ မၼုတ်ႉတတ ၼႂ်းလေႃးၵလူင်ၸိူဝ်းၼႆႉ တူဝ်မီးၸႂ် တူဝ်မီးယုၵ်ႉမီးၼၢမ်ႇ တင်းမူတ်းတင်းသဵင်ႈ သီႇၽီသၢင် သတ်းၵူၼ်း ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ မီးတူဝ်မီးၸႂ်ၼင်ႇၵၼ်သေတႃႉၼႆၵေႃႈ ဢၼ်ႁႂ်ႈပေႃးလႆႈမီးႁူ မီးၸႂ် မီးတူဝ် မီးၺၢၼ်ႇႁႄလႄႈ ႁႂ်ႈလႆႈထွမ်ႇလႆႈငိၼ်းတြႃးတေႃႇၶမ်းၽြႃးပဵၼ်ၸဝ်ႈၼႆႉ သင်ၸိူဝ်ႉဝႃႈႁဝ်းၵႂႃႇပဵၼ်မဵဝ်း တိရိတ်ႉသၢၼ်ႇယိင်ႈတူဝ်တူဝ်ၼၼ်ႉပေႃးၼႆ ၸင်ႇႁဝ်းတေလႆႈထွမ်ႇလႆႈငိၼ်း။ သင်ၸိူဝ်ႉၵႂႃႇပဵၼ်မဵဝ်းပိၵ်ႉတူႇပိၵ်ႉတႃႇ ဢၼ်ဢိုပ်းဢၼ်ယၢၵ်ႈယူႇ သေလႄႈ ဢမ်ႇယူႇၸမ်ၵူၼ်းလႆႈၼၼ်ႉပေႃးၼႆၵေႃႈ ၸင်ႇႁဝ်းတေလႆႈငိၼ်း။ သင်သမ်ႉဝႃႈ မီးၵၢမ်ႇမီးမုၼ် မီးၽုင်းမီးၵၢမ်ႇ ပႃႇရမီႇ ဢၵျွင်းဝၼ်းလွင်ႈ ထွၵ်ႈပၢမ်ႉသေလႄႈ ၵႂႃႇမိူဝ်းပဵၼ်ၽီယူႇ ဢၼ်ၸၢမ်ႇပိၵ်ႉမၢၼ်ႇႁၢင်ႈႁေႃ ၸၢမ်ႇၸိူင်ႉၸၢမ်ႇၼၢင်းယူႇၼၼ်ႉၼႆၵေႃႈ ၸင်ႇတေလႆႈငိၼ်း ဢမ်ႇလႆႈငိၼ်း။ ၵမ်းၼႆႉ ႁဝ်းမႃးပဵၼ်ၵူၼ်းၼႆႉ မၼုတ်ႉတတ တုင်ႇလပႃႇၼႆႉ လႆႈမႃးပဵၼ်ၵူၼ်း။ ၽြႃးပဵၼ်ၸဝ်ႈၼႆႉ ပဵၼ်ၽီႁႃႉ ပဵၼ်ၵူၼ်းႁႃႉ ပဵၼ်သၢင်ႁႃႉ။ ပဵၼ်ၵူၼ်းၼေႃႈ။ ပဵၼ်ၵူၼ်းၼႆႉ ၸင်ႇႁေႃးဝႆႉ ၼႂ်းမိူင်းၵူၼ်းၼႆႉ မျၢတ်ႈလွၼ်ႉတွၼ်းတၢင်ႇတႄႉတႄႉၼႆႉ မိူင်းၶူင်းၵၢင်ၵေႃႈ ပိူၼ်ႈဝႃႈၼေႃႈ။ ပႃႈၼိူဝ်ႁဝ်းၼႆႉ မီးဢီႈသင်ဝႃႈၼႆ မိူင်းၽီႁူၵ်းပုင်ႇ မိူင်းသၢင် 20 ပုင်ႇ၊ ပႃႈတႂ်ႈႁဝ်းၼႆႉ မီးဢပႄႇသီႇပုင်ႇ၊ ႁဝ်းၼႆႉ ပဵၼ်မိူင်းၶူင်းၵၢင်။ ၽြႃးပဵၼ်ၸဝ်ႈ ပွင်ႇၵၼ်ၼႆ လွၼ်ႉလွၼ်ႉ။ သင်ၽြႃးပဵၼ်ၸဝ်ႈ ၵႂႃႇပွင်ႇမိူင်းၽီပေႃးၼႆ ၸင်ႇႁဝ်းတေလႆႈၺႃး၊ ၵႂႃႇပွင်ႇမိူင်းသၢင်ပေႃးၼႆ ၸင်ႇႁဝ်းတေလႆႈၺႃး လႆႈၺႃး။ ၽြႃးပဵၼ်ၸဝ်ႈ ဢသူႇသူႇၼႆႉ ပွင်ႇၵႃႈလႂ်၊ ပွင်ႇမိူင်းၵူၼ်း လွၼ်ႉလွၼ်ႉၼႆႉ။ သင်ဝႃႈ ႁဝ်းမႃးပဵၼ်ၵူၼ်းၼႆႉ မၼုတ်ႉတတ တုင်ႇလပႃႇၼႆႉ လႆႈဝႃႈ ၽဝလီ ၽဝမျၢတ်ႈ ၵၢမ်ႇလီ ၵၢမ်ႇမျၢတ်ႈ မုၼ်လီ မုၼ်မျၢတ်ႈ ၵၢမ်ႇသုၼ်ႇ မုၼ်ထိုၵ်းတႄႉတႄႉ မၢႆၼိုင်ႈ။ ၵမ်းၼႆႉ ပုတ်ႉထုပႃႇတ တုင်ႇလပႃႇ ႁဝ်းသမ်ႉဝႃႈ ပဵၼ်ၵူၼ်းမႃးသေယဝ်ႉယဝ်ႉၼႆ ဢမ်ႇလႆႈၶိုတ်းၺႃး ၼႂ်းသႃႇသၼႃႇ တေႃႇၶမ်းၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈ ပၼ်ဝႆႉ ၶၢဝ်းယၢမ်း ၶၢဝ်းတၢင်း ပီပွင်းသွင် 5000 ပီမိူင်းၼႆႉ သင်ႁဝ်းဢမ်ႇလႆႈထူပ်းၺႃး မိူဝ်ႈၸိူင်ႉၼႆၼႆၵေႃႈ ၸင်ႇႁဝ်းတေလႆႈထွမ်ႇလႆႈငိၼ်း လႆႈထွမ်ႇလႆႈငိၼ်း။ သမ်ႉထႅင်ႈပိူင်ၼိုင်ႈၼႆ ပဵၼ်ၵူၼ်းယဝ်ႉယဝ်ႉၼႆ ႁဝ်းပေႃးပဵၼ် ၸၢဝ်းၶိူဝ်းဢၼ်ယုမ်ႇယမ် ၽြႃးပဵၼ်ၸဝ်ႈ ဢၼ်ယုမ်ႇယမ်ၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ၊ ယုမ်ႇၵျီႇၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ၊ ၵူဝ်းၵွႆႇၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ၊ ႁဝ်းပေႃးပဵၼ်ၵူၼ်းမဵဝ်းၼၼ်ႉၼႆၵေႃႈ ငၢႆႈႁႃႉ ယၢပ်ႇႁႃႉ။ ယၢပ်ႇ။ ၵမ်းၼႆႉၼႆႉ ပဵၼ်ၼႂ်းၸၢဝ်းၶိူဝ်းပုတ်ႉထၽႃႇသႃႇ လႆႈထူပ်းၺႃးသႃႇသၼႃႇတေႃႇၽြႃးပဵၼ်ၸဝ်ႈယဝ်ႉ ပေႃးၼႆ လွင်ႈၵျၢင်ႉတၢင်းၵမ် တႄႇဢဝ်သိၼ်ႁႃႈ သိၼ်ပႅတ်ႇ သိၼ် 10 ဝိၼႄးသိၵ်ႉၶႃႇပုတ်ႈ 227 ဢၼ်ၽြႃးပဵၼ်ၸဝ်ႈႁဝ်းၼႄဝႆႉ လွင်ႈၵျၢင်ႉတၢင်းၵမ် ၼႂ်းသႃႇသၼႃႇမၼ်းၸဝ်ႈၼၼ်ႉ ႁဝ်းဢမ်ႇလႆႈၵျၢင်ႉ ႁဝ်းဢမ်ႇလႆႈၵမ် ႁဝ်းဢမ်ႇလႆႈၸပ်းတူဝ်ၽႃၶိင်းႁဝ်း ပေႃးၼႆၵေႃႈ ဢမ်ႇသုမ်းႁႃႉ သုမ်းႁႃႉ။ တီႈၺႃးၺၢမ်ႉမၼ်း ပေႃးၼႆၵေႃႈ ၽႂ်ၵေႃႈ ပေႃးဝႃႈပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇယဝ်ႉ ပေႃးၼႆ မေႃၶၢမ်ႇသိၼ်ႁႃႈ မေႃႁႃႉ မေႃႁႃႉ။ ၼၼ်ႉ ယႃႇပေဢဝ်ႁဵတ်းပဵၼ်ထမ်ႇမတႃႇၵူၺ်း ၼေႃႈ။ ယႃႇပေဢဝ်ႁဵတ်းပဵၼ်ထမ်ႇမတႃႇၵူၺ်း၊ မၼ်းပဵၼ်ဢၼ်လိုၵ်ႉလမ်ႇၵမ်ႇၽီႇ မီးၽွၼ်းလီၵုသူဝ်ႇ တၢင်းယႂ်ႇတၢင်းၼမ်တႄႉတႄႉ သိၼ်ဢၼ်ဝႃႈၼၼ်ႉ။ ပေႃးဢမ်ႇမီးသိၼ်ၵေႃႈ ဢမ်ႇမီးသမႃႇထိ၊ ပေႃးဢမ်ႇမီးသမႃႇထိၵေႃႈ ဢမ်ႇမီးပိင်ႇၺႃႇ၊ ပေႃးဢမ်ႇမီးပိင်ႇၺႃႇၵေႃႈ ဢမ်ႇၸၢင်ႈႁဵတ်းၵၢၼ်ၼိပ်ႉပၢၼ်ႇ။ ၼႂ်းၵႃႈဢၵျွင်းတြႃးၸိူဝ်းၼႆႉၼႆႉ မၼ်းလႆႈယၢပ်ႇပဵၼ်ယၢပ်ႇ ဢၼ်ႁွင်ႉဝႃႈ ပပိစိတတုင်ႇလပႃႇၼႆႉ ႁႂ်ႈပေႃးလႆႈၶတ်းၶၢမ်ႇၵျၢင်ႉၵၢၼ် ၵၢၼ်လီ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းၼႆႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ။ ၸင်ႇပဵၼ်ငၢႆႈႁိုဝ်။ ၸဵၼ်ႇၸႃႇတူၺ်း တၵႃႇႁဝ်းၶဝ်လႃႈ တႃႇတေတႄႇတင်ႈပုၵ်းႁဵတ်းပဵၼ်ပၢင်တြႃး ယိင်ႈပွၵ်ႈယိင်ႈပွၵ်ႈ ဢၼ်ဝႃႈၼႆႉ ဢမ်ႇလႆႈၶတ်းၸႂ်ႁႃႉ။ ဢဝ်တင်းၸတုပိတ်ႉၸယ ၶိူင်ႈလူႇတၢင်းတၢၼ်း တေလႆႈမီးတီႈၵၢၼ်ႇတီႈၵျွင်း တီႈၵျၢင်ႉတီႈၵမ်ႁႄ တေလႆႈမီးၶဝ်ႈသွမ်းၽၵ်းသွမ်း ဢေႃးၸႃႇဢႃႇႁႃႇရသေ တေလႆႈမီးသြႃႇသမႃး ဢၼ်တေမႃးပူႇၸႃႇမဵတ်ႉတႃႇ ႁေႃးပျေႃးပၼ်ႁႄ တူဝ်ၵူဝ်တႅင်ႇၸဝ်ႈၵဝ်ႇၵေႃႈ ၸၢမ်းၸၢမ်းမႃႇမႃႇ တူဝ်ၸႂ်ၵတ်းယဵၼ်သိူဝ်းသႃႇသေ မႃးလႆႈၵျၢင်ႉလႆႈၵမ်လႆႈယဝ်ႉ ပေႃးၼႆ ၸိူဝ်းၼႆႉၼႆႉ ၸင်ႇတေပျေႉၸုင်ႇတဵမ်ထူၼ်ႈလႆႈ။ ပေႃးၸိူဝ်းၼႆႉ ဢိင်ႇၵႃႇမၼ်းဢမ်ႇတဵမ်ထူၼ်ႈ ပေႃးၼႆၵေႃႈ ၸင်ႇတေမႃးၵျၢင်ႉၵမ်လႆႈႁိုဝ်။ ၶႂ်ႈထွမ်ႇတြႃးၼႆ ဢမ်ႇမီးတီႈမၼ်းၵေႃႈ ၸင်ႇတေလႆႈထွမ်ႇ။ ၶႂ်ႈၵျၢင်ႉၵမ်တြႃးၼႆ ဢမ်ႇမီးဢထွၵ်ႈဢပၢမ်ႇ ၵူႈသမ်ႇၵူႈပိူင် ဢမ်ႇတဵမ်ထူၼ်ႈ ပေႃးၼႆ ၸင်ႇတေလႆႈၵျၢင်ႉၵမ်။ ၶႂ်ႈၵျၢင်ႉၵမ်တြႃးၼႆ ဢမ်ႇမီးသြႃႇသမႃး သင်ႇသွၼ်သုင်းမ ဢေႃးဝႃႇတသွၼ်ပၼ် ပၢၵ်ႈပၼ်ၼႄပၼ်ၼႆ ပေႃးၼႆ ၸင်ႇတေလႆႈ လႆႈ။ ၸိူဝ်းၼႆႉၼႆႉ ႁႂ်ႈဢၵျွင်းပေႃးၺိၺ်ႇၺုတ်ႈတဵမ်ထူၼ်ႈၼႆ ငၢႆႈႁႃႉ ယၢပ်ႇႁႃႉ။ ယၢပ်ႇ။ ၵွပ်ႈပိူဝ်ႈၸိူဝ်းၼႆႉ တၵႃႇႁဝ်းၶဝ် တဵမ်ထူၼ်ႈယဝ်ႉၼႆ တဵမ်ထူၼ်ႈၼႃႇ တဵမ်ထူၼ်ႈၼႃႇ တဵမ်ထူၼ်ႈဢဝ် တဵမ်ထူၼ်ႈဢဝ် ၵမ်းၼႆႉၼႆႉ လူဝ်ႇဢီႈသင်လႃႇၼႆ ပုၼ်ႈၽွၼ်းသူၵဝ်ႁဝ်းႁႃးၼႆႉ တထႃႇတမ်ႇပတိ ပႃႇဝေႃး တုင်ႇလၽေႃး လွင်ႈယုမ်ႇယမ် ၽြႃး တြႃး သင်ႇၶႃႇ လွင်ႈယုမ်ႇယမ် တြႃးတေႃႇၽြႃးပဵၼ်ၸဝ်ႈ ၸိၼ်ႇၸိၼ်ႇ လွင်ႈၵျၢင်ႉၵမ် လၢႆးၵျၢင်ႉၵမ် ၵၢၼ်ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းၼႆႉ ဢမ်ႇလူဝ်ႇႁႃႉ လူဝ်ႇႁႃႉ လူဝ်ႇယဝ်ႉၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပေႃးၵျၢင်ႉလႆႈၵမ်လႆႈ ၶတ်းၶၢမ်ႇၵျၢင်ႉၵမ် ထွမ်ႇငိၼ်းမၢတ်ႈတွင်းလႆႈၼၼ်ႉ ၸႂ်သတ်ႉထႃႇယုမ်ႇယမ်ၼၼ်ႉ လူဝ်ႇလႆႈမီးႁႃႉ လူဝ်ႇလႆႈမီးၼေႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တၵႃႇႁဝ်းၶဝ် ပေႃးဢမ်ႇမီးၸႂ်သတ်ႉထႃႇ ပေႃးၼႆ ၸင်ႇတေၽႅဝ်မႃးလႆႈ ၸင်ႇတေၶတ်းၸႂ်လႆႈတၢၼ်ႇၼႆႉ ဢမ်ႇၶတ်းၸႂ်လႆႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ယုမ်ႇယမ်ၸွမ်း ၸေႇတၼႃႇသတ်ႉထႃႇတြႃး တြႃးတၵႃႇႁဝ်းၶဝ်သေယဝ်ႉၼႆႉ မုၼ်ၸဝ်ႈၵေႃႈ ယူႇတီႈၵႆသေလႄႈ လႆႈႁပ်ႉၽိုၼ်မွၵ်ႇတၵႃႇႁဝ်းၶဝ် ႁႂ်ႈလႆႈသူႇႁွတ်ႈၽႅဝ်ၼႆႉ ယုမ်ႇယမ်ဢီႈသင် ပေႃးၼႆ ယုမ်ႇယမ်လူၺ်ႈၸႂ်သတ်ႉထႃႇတၵႃႇႁဝ်းၶဝ်။ တၵႃႇႁဝ်းၶဝ်ၼႆႉၵေႃႈ သမ်ႉလႆႈလူဝ်ႇယုမ်ႇယမ်ဢီႈသင်။ ဢေႃႈ ၵမ်းၼႆႉ ႁဝ်းတေလႆႈထွမ်ႇ ႁဝ်းတေလႆႈငိၼ်း ႁဝ်းတေလႆႈၵျၢင်ႉ ႁဝ်းတေလႆႈၵမ် ၸွမ်းၼင်ႇ တေႇတၼႃႇတေႃႇၶမ်းၽြႃးပဵၼ်ၸဝ်ႈၼၼ်ႉ လူဝ်ႇယုမ်ႇယမ်ႁႃႉ ယုမ်ႇယမ်ယဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ တြႃးတေႃႇၽြႃးပဵၼ်ၸဝ်ႈၼႆႉ ႁေႃးဝႆႉဢီႈသင်ၼိုင်ႈၼႆႉ တတ်ႉတမတဝၼ ဢတိတုင်ႇလၽႃႇ သူႇတေႃႇၵွင်တြႃးၼႆႉ ငၢႆႈငၢႆႈလႄႈ တေလႆႈထွမ်ႇႁႃႉ၊ ယၢပ်ႇယၢပ်ႇသေလႄႈ တေလႆႈထွမ်ႇႁႃႉ၊ ယၢပ်ႇယၢပ်ႇသေလႄႈ တေလႆႈထွမ်ႇၼေႃႈ၊ ယၢပ်ႇယၢပ်ႇသေလႄႈ တေလႆႈထွမ်ႇ။ ႁဝ်းသမ်ႉယၢပ်ႇ ဢဝ်တၢင်းယၢပ်ႇၽိုတ်ႇသေလႄႈ လႆႈထွမ်ႇယဝ်ႉ ပေႃးၼႆ ႁဝ်းသမ်ႉဝႆႉမဝ်မဝ်မၢင်မၢင် ပေႃးၼႆ ၸင်ႇတေၵိုင်ႇဢၢပ်ႈၵၼ်ႁိုဝ်။ ၵိုင်ႇဢၢပ်ႈ။ ၵွပ်ႈပိူဝ်ႈၸိူင်ႉၼႆ ဝႆႉဢယေးၼၵ်းၼၵ်းၼႃၼႃႁေလႄႈ ၵႃႈႁဝ်းမၢတ်ႈလႆႈ တွင်းလႆႈ ထွမ်ႇလႆႈ ငိၼ်းလႆႈ ႁဵတ်းလႆႈၼၼ်ႉၼႆႉ လူဝ်ႇလႆႈၶတ်းၸႂ်ႁႃႉ၊ လူဝ်ႇလႆႈၶတ်းၸႂ် လူဝ်ႇလႆႈၶတ်းၸႂ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼိုင်ႈၼႆႉ ဢၼ်ႁဝ်းသြႃႇတၵႃႇ လႆႈမႃးႁူပ်ႉထူပ်းၵၼ်သေယဝ်ႉ တေဢဝ်တင်း ၶေႃႈသင်ႇၵႂၢမ်းသွၼ်တြႃး တေႃႇၶမ်းၽြႃးပဵၼ်ၸဝ်ႈ ပူႇၸႃႇမဵတ်ႉတႃႇပၼ်ၵၼ်ၼႆႉ တြႃးမုၼ်ၸဝ်ႈမိူင်းသူႈၼႆႉ ၸင်ႇၸႂ်ႈ ဢမ်ႇၸႂ်ႈလူး ဢမ်ႇၸႂ်ႈ။ တြႃးမုၼ်ၸဝ်ႈမိူင်းသူႈ ဢမ်ႇမီး။ တြႃးမုၼ်ၸဝ်ႈမိူင်းၼၢႆးၼႆႉ ၸင်ႇမီး ဢမ်ႇမီး ၼေႃႈ။ တြႃးမၢၼ်ႈၼႆႉ ၸင်ႇမီး တြႃးတႆးၼႆႉ ၸင်ႇမီး ဢမ်ႇမီး။ တြႃးတေႃႇၽြႃးပဵၼ်ၸဝ်ႈ ၼေႃႈ။ တြႃးၽႂ် တြႃးတေႃႇၽြႃးပဵၼ်ၸဝ်ႈၼႆႉ တေလႆႈတွင်းဝႆႉၸိူင်ႉၼႆၼေႃႈ။ ဢေႃႈ မုၼ်ၸဝ်ႈမိူင်းသူႈ မႃးႁေႃးတြႃးၼႆႉ သိုပ်ႇဢဝ်ၶေႃႈသင်ႇၵႂၢမ်းသွၼ် ဢေႃးဝႃႇတၽြႃးပဵၼ်ၸဝ်ႈ ႁေႃးဝႆႉ လၢတ်ႈဝႆႉ ၸႃဝႆႉသေလႄႈ ၶိုၼ်းပိၼ်ႇပၢၵ်ႈၼႄ ၽႃႇသႃႇၽၢႆႇတႆးၼႆၵူၺ်း ၼေႃႈ။ မုၼ်ၸဝ်ႈ တြႃးမုၼ်ၸဝ်ႈ ဢမ်ႇၸႂ်ႈ တြႃးမုၼ်ၸဝ်ႈ ဢမ်ႇၸႂ်ႈၼေႃႈ။ တြႃးတေႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးဝႆႉ။ သင်ဝႃႈၽြႃးပဵၼ်ၸဝ်ႈ ဢမ်ႇႁေႃးဝႆႉ ပေႃးၼႆ ႁဝ်းမုၼ်ၸဝ်ႈၵေႃႈ ဢမ်ႇၸၢင်ႈၶိုၼ်းဢဝ်သိုပ်ႇႁေႃးပၼ်တၵႃႇ။ ပေႃးႁဝ်းမုၼ်ၸဝ်ႈ ဢမ်ႇသိုပ်ႇႁေႃးပၼ်တၵႃႇ ပေႃးၼႆၵေႃႈ တၵႃႇႁဝ်းၶဝ် ၸင်ႇတေႁူႉ ဢမ်ႇႁူႉ။ ပေႃးဢမ်ႇႁူႉ ပေႃးၼႆ ၸင်ႇတေမေႃၵျၢင်ႉၵမ် မေႃၵျၢင်ႉၵမ် ပေႃးၼႆ တၼ်ႇတရႃႇဝုတုၵ်ႉၶ ဢၼ်ႁဝ်းဝႃႈ တၼ်ႇတရဝုတ်ႉတတုၵ်ႉၶတေႃး မေႃးသၼထႃႇယၼႆ ဢမ်ႇဝႃႈႁႃႉ။ ယွၼ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသရႃႇဝုတ်ႉတုၵ်ႉၶၼႆ ဢမ်ႇယွၼ်းႁႃႉ။ ႁမ်ႉႁဵတ်းၵၢၼ်မၼ်းႁေလႄႈ ယွၼ်းယူႇလၢႆလၢႆၼႆ ၸင်ႇတေလႆႈ။ ၸင်ႇဝႃႈ ၽဝၵူၼ်းယွၼ်းတႄႉ ႁဵတ်းမႃးၼမ်ၼၼ်ႉယဝ်ႉ ၼေႃႈ။ ၶႂ်ႈပဵၼ်ႁႃႉ ၵူၼ်းယွၼ်း။ ပေႃးႁၼ်လုၵ်ႈဢွၼ်ႇ ယိပ်းၵွၵ်းလႄႇၸွမ်းတၢင်း ပေႃးၼႆ ပိူၼ်ႈဝႃႈဢီႈသင်။ ၵူၼ်းယွၼ်း။ ပေႃးႁၼ်ပိူၼ်ႈၸိူင်ႉၼၼ်တႄႉ ႁဝ်းၵေႃႈဝႃႈ ပိူၼ်ႈပဵၼ်ၵူၼ်းယွၼ်း။ တူၵ်းတႃႁဝ်း ၽႅပ်ႉမိုဝ်းႁေ ႁၼ်ၵွၵ်းမူးၵေႃႈယွၼ်း ႁၼ်ဢီႈသင် ယုၵ်ႉထုယုၵ်ႉဝႃႈ ဢီႈသင် မိူဝ်ႈဢီႈသင်ၵေႃႈ ႁူႉၵဵပ်းယွၼ်းဢဝ် ပေႃးၼႆ ဢမ်ႇၸႂ်ႈၵူၼ်းယွၼ်းႁႃႉ။ ယွၼ်းယဝ်ႉ ၸင်ႇႁဝ်းလႆႈ လႆႈလူင်။ ၼိပ်ႉပၢၼ်ႇၼႆႉ ယွၼ်းဢဝ်တေလႆႈႁႃႉ။ ဢမ်ႇလႆႈၼေႃႈ။ ၼိပ်ႉပၢၼ်ႇၼႆႉ ယွၼ်းဢဝ်ဢမ်ႇလႆႈ။ ၸၢင်ႈပိူၼ်ႈ ၸႂ်ႉပိူၼ်ႈ ၸွၼ်ပိူၼ်ႈ ႁဵတ်းပၼ်ႁဝ်း ၸင်ႇတေလႆႈႁႃႉ။ ဢမ်ႇလႆႈ။ ၼႆႉ သိၵ်ႉၶျႃႉတမ်းၸႂ်လႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းမႃးပဵၼ်ၵူၼ်းတေႃႈလဵဝ်ၼႆႉၼႆႉ ဢမ်ႇၸႂ်ႈလႄႈဝႃႈ ၸၢတ်ႈၼႆႉပၢၼ်ၼႆႉၵူၺ်း လႆႈမႃးပဵၼ်ၵူၼ်းၸႂ်ႈ။ မိူၼ်ၼင်ႇသူၵဝ်ႁဝ်းၸိူဝ်းၼႆႉၼႆႉ ပေႃးဢဝ်ၼႂ်းတြႃးတေႃႇၽြႃးပဵၼ်ၸဝ်ႈဝႃႈ ၵႃႈပဵၼ်ဝေႇၼေႇယသတ်ႉတဝႃႇ တင်းသဵင်ႈၼႆႉ ၼႂ်း 31 ၽုင်ႇၼႆႉ မိူင်းၽီႁူၵ်းၽုင်ႇ မိူင်းသၢင် 20 ၽုင်ႇ မိူင်းၵူၼ်းၽုင်ႇၼိုင်ႈ ဢပႄႇသီႇၽုင်ႇ တီႈဢၼ်ႁဝ်းဢမ်ႇႁွတ်ႈဢမ်ႇၽႅဝ် ဢမ်ႇမီးဝႃႈ။ ၸင်ႇမီး ၽြႃးပဵၼ်ၸဝ်ႈဝႃႈဢီႈသင် ဢၼမတၵတၼ်ႇတရႃႇ။ ဢၼမတၵ်ႉၵတၼ်ႇတရႃႇ ဢမ်ႇၼပ်ႉလႆႈ ဢမ်ႇဢၢၼ်ႇလႆႈ ၵၢႆတၢႆၵိူတ်ႇ ၵိူတ်ႇၵိူတ်ႇၵိူတ်ႇ တၢႆတၢႆ ပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင် ၵႂႃႇငရၢႆး ၵႂႃႇပိၵ်ႉတႃႇ ၵႂႃႇဢသူႇရၵႄႇ ပဵၼ်မႃးၵူႈမဵဝ်းမဵဝ်းဢႃႈ။ ပဵၼ်မႃးၵူႈမဵဝ်းမဵဝ်း။ ၸဵၼ်ႇၸႃႇတႄႉလူး ၽြႃးပဵၼ်ၸဝ်ႈပွင်ႇဝႃႈ ၼမ်တႃႇၼႆႉၼႆ ႁဝ်းတိုၵ်ႉပဵၼ်ဝႃႈ ဢၼ်ႇတပုထုၸိၼ်ႇ တင်းတိုၵ်ႉပဵၼ်ပုထုၸၼ ဢုမတၵ ဝႃႈၼႆၼႆႉ ႁဝ်းၼႆႉ တူၵ်းလိုၼ်းၼႃႇ၊ တူၵ်းလႃႈတူၵ်းလိုၼ်းတႄႉတႄႉ၊ တူၵ်းလႃႈတူၵ်းလိုၼ်းတႄႉတႄႉ။ ပဵၼ်ၵူၼ်းႁူႉၵေႃႈ ဢမ်ႇလႆႈထွမ်ႇငိၼ်းတြႃး၊ ပဵၼ်ၵူၼ်းႁူႉၵေႃႈ ဢမ်ႇလႆႈႁူႉသဵတ်ႈၸႃႇတြႃးၼႆ ပေႃးၼႆ ၽဝႃႉႁဝ်း ဢမ်ႇသုမ်းႁႃႉ သုမ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼႂ်းတြႃးဝႃႈတႄႉၼႆႉ ၵႃႈတီႈၼႂ်း 31 ၽုင်ႇၼႆႉ ပဵၼ်မႃးၵူႈမဵဝ်းမဵဝ်းယဝ်ႉၼႆ။ ၸိူဝ်းသူၵဝ်ႁဝ်းႁႃးသေဢမ်ႇၵႃး ဢၼ်မီးယူႇတင်းမူတ်းတင်းသဵင်ႈၼႆႉ ဢၼ်ႁဝ်းဢမ်ႇလႆႈပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢင်း ပဵၼ်ပီႈပဵၼ်ၼွင်ႉ ပဵၼ်ၸိူဝ်ႉပဵၼ်ၶိူဝ်း ပဵၼ်ပူႇပဵၼ်ၼၢႆးၵၼ်ၼႆႉ ဢမ်ႇမီး ဢမ်ႇမီးၼေႃႈ။ ၽြႃးပဵၼ်ၸဝ်ႈဝႃႈသင်ၼႆ ၼႆႉ ၸဝ်ႈဢႃႇၼၼ်ႇတႃႇဝႃႈ ၼႂ်းၼမ်ႉလူင်ၼႆႉတူၺ်းဝႃႈ တီႈဢၼ်ဢမ်ႇမီးပႃႇႁဵဝ်ႈသၢင်းၶႅင်ၵဝ်ၼႆႉ ၸင်ႇတေမီးႁိုဝ် ၼႂ်းၼမ်ႉသမုတ်ႉတရႃႇလူင်ၵႂၢင်ႈတႃႇၼႆႉၼႆႉ မႃးႁႃတႃႇတေၸီႉပၢႆၶဵမ်ႁေလႄႈ ႁႂ်ႈလွတ်ႈပႃႇႁဵဝ်ႈသၢင်းၶႅင်ႁဝ်း ယိင်ႈၵူၼ်းယိင်ႈၵေႃႉၼႆႉ ဢမ်ႇမီး။ သမ်ႉတေမႃးတူၺ်းၼိူဝ်ပထဝီႇၼင်လိၼ်မိူင်းၵူၼ်း ဢၼ်ၵႂၢင်ႈယူႇၸၼႃႇ ဢၢၼ်ႇပေႃးဢမ်ႇလႆႈ ၼပ်ႉပေႃးဢမ်ႇလႆႈၼႆၼႆၵေႃႈ ၵႃႈတီႈၼႆႈၼႆႉ ဢၼ်လွတ်ႈပႃႇႁဵဝ်ႈသၢင်းၶႅင်ၵဝ်ၼႆၵေႃႈ ဢမ်ႇမီး ဝႃႈၼႆ။ ဢေႃႈ ပေႃးမႃးတူၺ်းတၢင်းၶၼႆႉၼိုင်ႈ ယႂ်ႇၵႂၢင်ႈတၢင်းၶၼႆႉၼိုင်ႈၼႆႉ ႁဝ်းတၢႆမႃးပွၵ်ႈပွင်လႆႈၵႃႈႁိုဝ်ၼႆ ၸင်ႇႁဝ်းတေၼပ်ႉလႆႈ ၼပ်ႉလႆႈဢၢၼ်ႇလႆႈဢေႃႈ။ ၵိူတ်ႇမႃးပွၵ်ႈပွင်ဢၢၼ်ႇပေႃးဢမ်ႇလႆႈၼႆ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းဢမ်ႇပဵၼ်ပီႈပဵၼ်ၼွင်ႉၵၼ်ဢမ်ႇမီး၊ ဢၼ်ႁဝ်းဢမ်ႇပဵၼ်ပေႃႈပဵၼ်မႄႈၵၼ်ဢမ်ႇမီး၊ ဢၼ်ႁဝ်းဢမ်ႇပဵၼ်သူၺ်ႇပဵၼ်မဵဝ်း ပဵၼ်ၸိူဝ်ႉပဵၼ်ၶိူဝ်းၵၼ်ၵေႃႈဢမ်ႇမီး။ ၵူၼ်းတႄႉၵူၼ်းၼင်ႇၵၼ် မူတ်းမူတ်းသဵင်ႈသဵင်ႈယဝ်ႉ။ ၽႅဝ်မႃးၼႂ်းမိူင်းၵူၼ်းၼႆႉ ဝိဝႃႇတပႅၵ်ႇပိူင်ႈၵၼ်ယဝ်ႉ။ ၵဝ်ပဵၼ်ၵူၼ်းမဵဝ်းၼၼ်ႉ မႂ်းပဵၼ်ၵူၼ်းမဵဝ်းၼႆႉ၊ ၵဝ်ပဵၼ်ၽႃႇသႃႇဢၼ်ၼၼ်ႉ မႂ်းပဵၼ်ၽႃႇသႃႇဢၼ်ၼႆႉ ဢဝ်ဝိဝႃႇတပႅၵ်ႇပိူင်ႈၵၼ်ႁေယဝ်ႉ။ လိူဝ်သေဝိဝႃႇတပႅၵ်ႇပိူင်ႈၵၼ်ယဝ်ႉ သမ်ႉမီးယၢင်ႇ မႃႇၼသမ်ႉၸွမ်းႁေ ၸွမ်းႁႃႉ ၸွမ်းႁႃႉ။ ၵဝ်ၼႆႉၵဝ်ပဵၼ်ၶႄႇလူင် မႃႇၼၶႄႇမီးမႃး။ ၵဝ်ၼႆႉၵဝ်ပဵၼ်ၵလႃးလူင် ပေႃးၼႆၵေႃႈ မႃႇၼၵလႃးမီးႁႃႉ။ ၵဝ်ၼႆႉၵဝ်ပဵၼ်တႆးလူင် ပေႃးၼႆ မႃႇၼတႆးဢွၼ်ႇမီးႁႃႉ။ ၵွပ်ႈပိူဝ်ႈမႃႇၼလူင်ၼၼ်ႉၼႆႉ တၼ်ႇႁႃႇ မႃႇၼ တိတ်ႉထိ ဝႃႈၼႆႁိုဝ်။ ၸႂ်ၵႃႈၸႂ်မႃႇၼဢွၼ်ႇသေၼႆႉ မၼ်းၵႂႃႇတၢင်းတႂ်ႈႁႃႉ ၵႂႃႇတၢင်းၼိူဝ်၊ ၵႂႃႇတၢင်းတႂ်ႈလွၼ်ႉလွၼ်ႉ။ ဢမၢၼ်ႇမၼ်းတႄႉ ၶၼ်ႇထႃႇႁႃႈပႃး ယုၵ်ႈၼၢမ်ႇတြႃး ၶႄႇၶၢင်ယၢင်းတႆးမၢၼ်ႈၵလႃး မိူၼ်ၵၼ်ႁႃႉ။ မီးႁူမီးတႃ မီးၶူႈၼင် မီးသူပ်းမီးလိၼ်ႉ မီးၶၼ်ႇထႃႇၵူႈၵေႃႉ ၽႂ်ပိူင်ႈၽႂ် ၽႂ်ဢမ်ႇပိူင်ႈၽႂ် မီးၵႂၢမ်းလၢတ်ႈဢွၼ်ႇၵူၺ်း။ ၵႂၢမ်းလၢတ်ႈဢွၼ်ႇပိူင်ႈဢွၼ်ႇ ပေႃးၼႆၵေႃႈ မႃႇၼၼၼ်ႉၵႂႃႇၶိုၼ်ႈၸွမ်း မႃႇၼ ၵႂၢမ်းလၢတ်ႈဢွၼ်ႇႁဝ်းၼၼ်ႉ ၵဝ်ၼႆႉပဵၼ်မဵဝ်းၼႆႉ ၵဝ်ၼႆႉပဵၼ်မဵဝ်းၼႆႉၼႆ။ ၸႂ်ၸိူဝ်းၼႆႉၼႆႉ မႃႇၼၸိူဝ်းၼႆႉၼႆႉ ဢမ်ႇဢွၼ်ၵႂႃႇတၢင်းလီသေပွၵ်ႈ။ မိူၼ်ၼင်ႇၼႂ်းလေႃးၵလူင် ဢၼ်ပဵၼ်ယူႇတီႈလဵဝ်ၼႆႉၼႆႉ ၵွပ်ႈပိူဝ်ႈဢီႈသင်၊ ၵွပ်ႈပိူဝ်ႈတၼ်ႇႁႃႇ မႃႇၼ တိတ်ႉထိ။ ၵွပ်ႈပိူဝ်ႈဢီႈသင်၊ တၼ်ႇႁႃႇၼႆႉ ၸႃႉၸႂ်သႃႇယႃႇ မိုတ်ႈၸိူၵ်ႈၼိူဝ်ဢႃႇယုင်ႇၵႃႇမၵုင်ႇ ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ဝၢၼ်ႈၵဝ် မိူင်းၵဝ် ႁိူၼ်းၵဝ် ယေးၵဝ် ဢုတ်ႉၸႃႇပိတ်ႉၸေးၵဝ် ဢမ်ႇၸွႆႈႁႃႉ ၸွႆႈႁႃႉ။ တၼ်ႇႁႃႇ မႃႇၼ ၶူဝ်းၵဝ် ၽႂ်ဢမ်ႇလႆႈတိူဝ်ႉ ၽႂ်ဢမ်ႇလႆႈယိပ်း ၽႂ်ဢမ်ႇလႆႈဢဝ် ၵူဝ်မူတ်း ၵူဝ်သဵင်ႈ ၵူဝ်လူႉ ၵူဝ်ႁၢႆ ၵူဝ်ႁူင်ႈ ၵူဝ်သုမ်း မီးႁႃႉ။ တိတ်ႉထိ ၵဝ်ပႅင်ႇ ၵဝ်သႅင်ႇ လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် မီးႁႃႉ။ ၸိူဝ်းၼႆႉၼႆႉ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃးၼႆႉ မၼ်းဢွၼ်ၵႂႃႇတၢင်းလႂ်၊ ဢွၼ်ၵႂႃႇဢပႄႇငရၢႆးၼေႃႈ။ ပေႃးတင်းမီးယူႇဢၼ်ၼႆႉ ပေႃးၼႆ ၸင်ႇတေလႆႈၼိပ်ႉပၢၼ်ႇ။ ဢမ်ႇလႆႈ။ ၵျၢင်ႉၵူၼ်ႈပေႃးမႆႈပေႃးမၢၼ်ႈၵေႃႈ မၼ်းဢမ်ႇလႆႈတြႃးၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်တၢင်းသုတ်းၼႆႉ လူဝ်ႇလႆႈႁဵတ်းသင်လႃႇ၊ ပေႃးႁဝ်းၶႂ်ႈလႆႈတြႃးၼႆ ပေႃးၼႆၸိုင် လူဝ်ႇလႆႈပႄႇပႅတ်ႈတိတ်ႉထိ၊ လူဝ်ႇလႆႈပႄႇဢီႈသင်၊ ပႄႇပႅတ်ႈတိတ်ႉထိ။ ပႄႇပႅတ်ႈတိတ်ႉထိ ပေႃးၼႆ ပေႃးဢမ်ႇႁူႉၸၵ်းၶၼ်ႇထႃႇငႃးပႃး ယုၵ်ႈၼၢမ်ႇတြႃး ပေႃးၼႆ ၸင်ႇတေမေႃပႄႇ၊ မေႃပႄႇ။ ၵွပ်ႈပိူဝ်ႈၸိူင်ႉၼၼ် ပိူင်ၼိုင်ႈ သမ်ႉထႅင်ႈၼႆႉ ၼႂ်းလေႃးၵလူင်ၸိူဝ်းၼႆႉ မိူၼ်ၼင်ႇမုၼ်ၸဝ်ႈလၢတ်ႈၼႄၶမ်ႈဝႃးၼၼ်ႉယဝ်ႉ။ ၵူၼ်းႁဝ်းဝိဝႃႇတပႅၵ်ႇပိူင်ႈၵၼ်၊ ပႅၵ်ႇပိူင်ႈၵၼ်ၼႆႉ ၵႂၢမ်းပိူၼ်ႈဝႃႈ ဝိဝႃႇတ၊ ၵႂၢမ်းတႆးလူင်ႁဝ်းဝႃႈ ပႅၵ်ႇပိူင်ႈၵၼ်၊ ဢယူႇပႅၵ်ႇပိူင်ႈၵၼ်၊ တၢင်းႁူႉပႅၵ်ႇပိူင်ႈၵၼ် ယုမ်ႇယမ်ပႅၵ်ႇပိူင်ႈၵၼ် ဢမ်ႇပႅၵ်ႇပိူင်ႈၵၼ်ႁႃႉ။ ယႃႇပေဝႃႈပိူၼ်ႈတၢင်ႇမဵဝ်း ႁဝ်းတႆးၼင်ႇၵၼ်ၵေႃႈ ဢမ်ႇပႅၵ်ႇပိူင်ႈၵၼ်ႁႃႉ။ ၵဝ်ပဵၼ်ၵိူင်းဢၼ်ၼႆႉ ၵဝ်ပဵၼ်ၵိူင်းဢၼ်ၼႆႉ ၵဝ်ပဵၼ်ၵမ်ႇမထၢၼ်းဢၼ်ၼႆႉ ၵဝ်ပဵၼ်ၵမ်ႇမထၢၼ်းဢၼ်ၼႆႉ ဢမ်ႇပႅၵ်ႇပိူင်ႈၵၼ်ႁႃႉ။ ပေႃးၼၼ်ၼၼ်ႉ သၽေႃးမၼ်းႁေၵွၼ်ႇတႄႉ ႁဝ်းဝႃႈ မင်းၵုၼ်းသြႃႇတေႃႇၼႆႉ သတိပထၢၼ်ၸဝ်ႈမီးလၢႆပႃး။ မီးလၢႆပႃးၵေႃႈ ၵမ်းၼႆႉၼႆ ၸဝ်ႈမိူင်းၵူႈသမ်ႉမီးလၢႆပႃး။ ၸဝ်ႈဢၼ်ၸိူဝ်းၼၼ်ႉၸိူဝ်းၼၼ်ႉ ၽုၺ်ႇဝႆႉၵမ်ႇမထၢၼ်းၸိူဝ်းၼၼ်ႉ သမ်ႉမီးလၢႆပႃး။ ၽြႃးပဵၼ်ၸဝ်ႈသမ်ႉႁေႃးလၢႆပႃး။ ပေႃးၼႆ ၽႂ်သမ်ႉပိူင်ႈၽႂ် ၽႂ်သမ်ႉၼမ်ႁေၽႂ် ၽႂ်သမ်ႉၵႄႇႁေၽႂ် ႁဝ်းသမ်ႉဢဝ်ဝိဝႃႇတႁဝ်းမႃးပႅၵ်ႇပိူင်ႈၵၼ်ၼႆ ႁဝ်းယွင်ႈႁႃႉ ဢမ်ႇယွင်ႈ။ မၼ်းမိူၼ်ဢီႈသင်ၼိုင်ႈၼႆႉ မုၼ်ၸဝ်ႈတေဢုပမႃႇ ဢုပမႃႇဢၼ်ဝႃႈၼၼ်ႉ ၼႂ်းတြႃးၼႆႉ မၼ်းဝႃႈ ဢုပမႃႇ ဢုပမေႇယ ၸႂ်ႈႁိုဝ်။ ၵႂၢမ်းတႆးလူင်ႁဝ်းဝႃႈ ပုမ်ႇတႅၵ်ႇ၊ ၵႂၢမ်းတႆးဝႃႈႁင် ပုမ်ႇတႅၵ်ႇ။ ပုမ်ႇတႅၵ်ႇမၼ်းၼႆႉ တၵႃႇႁဝ်းၶဝ် ၼႂ်းမိူင်းၼၢႆးၼႆႉ ၵွင်းမူးၼမ်ႁႃႉ ဢမ်ႇၼမ်။ ၵွင်းမူးၼႆႉ ဢမ်ႇလႆႈတၢင်ႇထီးႁႃႉ။ မိူဝ်ႈတၢင်ႇထီးၼၼ်ႉ ႁဵတ်းၼႆ ၵၢၼ်းလူင်ၶိုၼ်ႈၵႂႃႇၸွမ်းလမ်းၵွင်းမူးၼၼ်ႉႁေ တၢင်ႇႁႃႉ၊ ဢမ်ႇၼၼ် လႆႈၶၢတ်ႈယၢမ်းႁေ တၢင်ႇႁႃႉ။ ၶၢတ်ႈယၢမ်းႁေလႄႈ တၢင်ႇၼေႃႈ။ ၵမ်းၼႆႉ မႃးၶၢတ်ႈယၢမ်းႁေလီလီယဝ်ႉ ယၢမ်းၼႆႉ မီးလၢႆၼႃႈ သီႇၼႃႈၼေႃႈ။ ပေႃးၶႂ်ႈမိူဝ်းၽႅဝ်တီႈၸိၵ်းၵွင်းမူးၼၼ်ႉ ပေႃးၼႆ တေလႆႈၶိုၼ်ႈၼႃႈၼႆႉၸင်ႇၽႅဝ် တေလႆႈၶိုၼ်ႈၼႃႈၼႆႉၸင်ႇၽႅဝ် ၼႆၸင်ႇမီး။ ၶိုၼ်ႈၼႃႈတၢင်းတူၵ်းၽႅဝ် ဢမ်ႇၽႅဝ်၊ ၶိုၼ်ႈၼႃႈတၢင်းဢွၵ်ႇၽႅဝ် ဢမ်ႇၽႅဝ်၊ ၶိုၼ်ႈၼႃႈတၢင်းၸၢၼ်းၽႅဝ် ဢမ်ႇၽႅဝ်၊ ၶိုၼ်ႈၼႃႈတၢင်းႁွင်ႇၽႅဝ် ဢမ်ႇၽႅဝ်။ ၽႅဝ်ၵႃႈလႂ်၊ ၽႅဝ်တီႈၸိၵ်းမၼ်း ၽႅဝ်တီႈထီးမၼ်းၵူၺ်းၶႃႈ။ မိူဝ်ႈၶိုၼ်ႈၼႆႉ ၸင်ႇၶိုၼ်ႈၽၢႆႇလဵဝ်ၵၼ်ႁိုဝ်။ ၵူၼ်းသီႇၵေႃႉ ၶိုၼ်ႈသီႇၽၢႆႇ ပေႃးမိူဝ်းၽႅဝ် မိူဝ်းၽႅဝ်ၵႃႈလႂ်၊ ၽႅဝ်တီႈၸိၵ်းထီးမၼ်းၵူၺ်း ၼင်ႇၵၼ် ၸႂ်ႈႁိုဝ်။ မိူဝ်ႈၶိုၼ်ႈတႄႉ ၸင်ႇၸႂ်ႈၽၢႆႇလဵဝ်ၵၼ်။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ ၵၢၼ်တြႃးၼႆႉၼေႃႈ။ ဢႃႇသရိယဝႃႇတ ဢႃႇသရိယဝႃႇတၼႆႉ ယႃႇပေတူၺ်းသင် တူၺ်းသင် ပီႈၼွင်ႉၶႄႇၶဝ် ၽြႃးၶႄႇၼႆႉ ယၢမ်ႈႁၼ်ႁိုဝ်။ ၼႆႉ ဢူးတီႇပွၼ်းဝႃႈ ႁႃႉ ယၢမ်ႈႁၼ်ႁိုဝ်။ မၼ်းႁဵတ်းသင် ပုမ်လူင်ယႂ်ႇယႂ်ႇႁေ ပီးပီးႁေ သမ်ႉႁဵတ်းသင် သမ်ႉၶူဝ်ႁေ ၼၼ်ႉမၼ်းႁဵတ်းသင်ၼႃႇၼႆႉ။ ၶုၼ်ႁေႃၶမ်းၶႄႇဝႃႈ ၵဝ်ၶႂ်ႈႁၼ်ၽြႃးဢိူဝ်ႈ ၼႆဝႃႈ ၵဝ်ၶႂ်ႈႁၼ်ၽြႃးတႄႉ။ ပဵၼ်ႁိုဝ်ဝႆႉ ၽြႃးတႄႉၼႆ ၽႂ်တူၺ်းပေႃးၼႆ ၽႂ်ႁၼ်ၽြႃးၵေႃႈ မႃးလၢတ်ႈၼႄၵဝ် လၢတ်ႈၼႄဢမၢတ်ႈမၼ်း တေလႆႈႁဵတ်းႁိုဝ်လႃႇၼႆ။ ဢႃႇယုင်ႇပိဝ်ႁင်းၽႂ်မၼ်း ၼႂ်းတႃၽႂ်ႁၼ်ၽြႃးၸႅတ်ႈၵေႃႈ မႃးလၢတ်ႈၵဝ်။ ၵမ်းၼႆႉ ဢမၢတ်ႈၶဝ်ၼႆႉ ဢွၼ်ၵၼ်မႃးလပ်းတႃႁႂ်ႈၼင်ႈ သမထႁဝ်းဝႃႈၼၼ်ႉ မႃးလပ်းတႃႁႂ်ႈၼင်ႈ။ ၵဝ်ႁၼ်မဵဝ်းၼိုင်ႈ မႂ်းႁၼ်မဵဝ်းၼိုင်ႈ ၵဝ်ႁၼ်မဵဝ်းၼိုင်ႈ မႂ်းႁၼ်မဵဝ်းၼိုင်ႈ။ ၵေႃႉၼိုင်ႈဝႃႈ မၼ်းၵႂႃႇႁၼ် ၵႂႃႇလၢတ်ႈတီႈႁေႃၶမ်း ၵဝ်ၶႃႈႁၼ်ၶႃႈ ၽြႃး ပဵၼ်ႁိုဝ်ဝႆႉဢၢႆႈ ဢမၢတ်ႈလူင်။ ပုမ်လူင်မၼ်းၵေႃႈ ယႂ်ႇယႂ်ႇႁေၶႃႈ ပီးပီးႁေၶႃႈ သဵင်ၶူဝ်ၵေႃႈ မေႃးႁႃးႁႃးႁႃး ဢူႈသေႇသေႇ ၶူဝ်ၶူဝ်ယုမ်ႉယုမ်ႉ ဢူႈသေႇသေႇၶႃႈ ၼႃႈၶီႈၼႃႈငဝ် မီးႁေပွၵ်ႈ။ ၽြႃးၼႆႉ တေဢမ်ႇၶီဢမ်ႇငဝ်ႁေပွၵ်ႈၼေႃႈ မေႃယုမ်ႉမေႃၶူဝ်။ မႂ်းတႅမ်ႈလူ ႁၢင်ႈဢၼ်မႂ်းႁၼ်ၼၼ်ႉ ၽြႃးၼၼ်ႉ ၸင်ႇမႃးတႅမ်ႈၼႆႉ ၸင်ႇဢွၵ်ႇမႃးႁၢင်ႈဢူးတီႇပွႃး။ ပေႃးဢွၵ်ႇမႃးႁၢင်ႈဢူးတီႇပွႃးၼႆႉ ၼႆႉ ဢၢပ်ႈပဵၼ်ၽြႃးဢေႃႈတႄႉ မႂ်းပုမ်ၵေႃႈယႂ်ႇ ၼႃႈတႃၵေႃႈပီး သဵင်ၶူဝ်ၵေႃႈ ဢၢပ်ႈတီႈၶႅမ်ႉဝႆႉၼႆႉ ဢဝ်ႁဵတ်းၽြႃးႁဝ်းၼႆႉ ၸင်ႇဝႃႈ ဢူးတီႇပွႃးပဵၼ်ၽြႃးၶႄႇ။ တႄႉ ႁဝ်းၵေႃႈမိူၼ်ၼင်ႇၼၼ်ယဝ်ႉ ႁၼ်ၽႂ်ႁၼ်မၼ်း ဢႃႇယုင်ႇၽႂ်ဢႃႇယုင်ႇမၼ်း ၵဝ်ၵေႃႈၸိုဝ်ႈ မႂ်းၵေႃႈၸႂ်ႈ ဢၼ်ၼၼ်ႉၵေႃႈဝႃႈပဵၼ်တြႃး ဢၼ်ၼႆႉၵေႃႈဝႃႈပဵၼ်တြႃး ၼႆႉၵေႃႈဝႃႈပဵၼ်တြႃးၸႅတ်ႈ ၼၼ်ႉၵေႃႈပဵၼ်တြႃးၸႅတ်ႈ။ ၽႂ်ၶႂ်ႈၵျၢင်ႉၸိူင်ႉႁိုဝ်ၵျၢင်ႉ သတိပထၢၼ်ႇမီးလၢႆပႃး သီႇပႃး။ သီႇပႃးၼႆႉ ၵျၢင်ႉၵႂႃႇၵႃႈလႂ် ၵျၢင်ႉၵႂႃႇၼိပ်ႉပၢၼ်ႇမူတ်းမူတ်း ၸႂ်ႈႁိုဝ်။ ႁႃႉ ၵျၢင်ႉၵႂႃႇၵႃႈလႂ် ၵျၢင်ႉၵႂႃႇၼိပ်ႉပၢၼ်ႇမူတ်းမူတ်းယဝ်ႉ။ သတိပထၢၼ်ႇသီႇပႃးၼႆႉ ၼႆႉ ၽြႃးပဵၼ်ၸဝ်ႈႁေႃးၵေႃႈ လိူဝ်သေသီႇပႃး မီးထႅင်ႈႁႃႉ မီး။ ဢၼ်ႁဝ်းဢွၼ်ၵၼ်ၵျၢင်ႉၸိူဝ်းၼႆႉ ၶႂ်ႈပဵၼ်ၸဝ်ႈပႃးလႂ်ပဵၼ် ၶႂ်ႈပဵၼ်ပုၵ်ႉၵူဝ်ႇပႃးလႂ်ပဵၼ် ၶႂ်ႈပဵၼ်ၸဝ်ႈပႃးလႂ်ႁေႃးၼႆႉ မၼ်းႁေႃးလိူဝ်သတိပထၢၼ်ႇသီႇပႃးၼႆႉ ၸင်ႇတေလႆႈ။ ယွမ်းႁႄ သတိပထၢၼ်ႇသီႇပႃး ၸင်ႇတေလႆႈ၊ ဢမ်ႇလႆႈလူး။ ၵွပ်ႈပိူဝ်ႈၸိူင်ႉၼႆ ယႃႇပေပဵၼ်ဝိဝႃႇတ ပႅၵ်ႇပိူင်ႈၵၼ်။ တႆးႁဝ်းၼင်ႇၵၼ်ၵေႃႈ ယႃႇပေပဵၼ်ဝိဝႃႇတ ပႅၵ်ႇပိူင်ႈၵၼ်။ ၶႂ်ႈၵႂႃႇၵျၢင်ႉဢၼ်လႂ်ၵျၢင်ႉ ၸႂ်ႈႁိုဝ်၊ ၶႂ်ႈၵႂႃႇၵျၢင်ႉဢၼ်လႂ်ၵျၢင်ႉ၊ ၶႂ်ႈၵႂႃႇၵမ်ဢၼ်လႂ်ၵမ်၊ ပေႃးမၼ်းမႅၼ်ႈၼႂ်း သတိပထၢၼ်ႇတြႃးသီႇပႃး၊ ဢမ်ႇၼၼ် မႅၼ်ႈၼႂ်းသၸ်ႉၸႃႇတြႃးသီႇပႃး၊ ဢမ်ႇၼၼ် မႅၼ်ႈၸွမ်း ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ တၸ်ႉၸႃႇတြႃး ပေႃးၼႆၸိုင် ၼႆႉပဵၼ်တြႃး ႁွတ်ႈၼိပ်ႉပၢၼ်ႇသဵင်ႈသဵင်ႈ ၼႆႉ တေလႆႈတွင်းဝႆႉၸိူင်ႉၼႆ ၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ဝိဝႃႇတႁဝ်း တေပႅၵ်ႇပိူင်ႈၵၼ် ပေႃးၼႆ မိူဝ်ႈတႄႇၸႃႉတႄႉ တြႃးပႅၵ်ႇပိူင်ႈၵၼ် သႂ်ႇသႂ်ႇမႃး ၵူၼ်းတေပႅၵ်ႇပိူင်ႈၵၼ်၊ မုၼ်ၸဝ်ႈတေတႅၵ်ႇယၢႆႈၵၼ်၊ တၵႃႇတေတႅၵ်ႇယၢႆႈၵၼ်၊ တၵႃႇၵဝ် တၵႃႇမႂ်း၊ ၵျွင်းၵဝ် ၵျွင်းမႂ်း၊ ၵမ်ႇမထၢၼ်းၵဝ် ၵမ်ႇမထၢၼ်းမႂ်း ပေႃးၼႆ ၵဝ်ထၢၼ်းတၢင်းမႂ်း ထၢၼ်းတၢင်း ပေႃးၼႆတႄႉ ႁဝ်းလူဝ်ႇႁဵတ်းသင်။ မိူင်းသုၵ်ႉတႄႉ ဢမ်ႇၵူဝ်၊ ၵူဝ်သင်၊ ၵူဝ်ၵူၼ်းသုၵ်ႉဢႃႈ။ ၵူဝ်သင်သုၵ်ႉ၊ မိူင်းတႄႉ ၸင်ႇၸၢင်ႈသုၵ်ႉ။ ၵူၼ်းႁဝ်း ဢမ်ႇထုၵ်ႇမေႃၵၼ်ႁေ ပေႃးၼႆ ဢမ်ႇပဵၼ်သုၵ်ႉဢႃႈႁႃႉ။ ပေႃးသုၵ်ႉဢႃႈ ပေႃးၼႆ ဢမ်ႇပဵၼ်တေႃးသတေႃႇၵၼ်ႁႃႉ။ ပေႃးတေႃးသတေႃႇၵၼ်ယဝ်ႉ ပေႃးၼႆ ဢမ်ႇပဵၼ်ယၢၼ်ႇသူႇၵၼ်မႃး၊ ပဵၼ်ယၢၼ်ႇသူႇၵၼ်မႃး ယၢၼ်ႇၸႃႉၵၼ်မႃး ပတိၶၢတ်ႈၵၼ်မႃးယဝ်ႉ။ ၸႃႉၼႆၼႆႉ ဢဝ်တြႃးႁေလႄႈ တိင်းၵူၺ်း ဢၼ်ႁဝ်းဝႃႈၼၼ်ႉ ဢဝ်ႁဝ်းပႅၵ်ႇပိူင်ႈၵၼ် ပေႃးၼႆ ၽိတ်းႁႃႉ ၽိတ်းႁႃႉ။ ဢိင်ပိုင်ႈၼိူဝ်တြႃးႁေလႄႈ ဢဝ်ဝိဝႃႇတႁဝ်းပႅၵ်ႇပိူင်ႈၵၼ်ၼႆ ပေႃးၼႆ တၢင်းၵႂႃႇႁဝ်းၸင်ႇတေလီ။ ႁဝ်းသမ်ႉဝႃႈ ႁဝ်းဢွၼ်ၵၼ်ႁဵတ်းတြႃးဝႃႈၼႆ ဝိဝႃႇတႁဝ်းပႅၵ်ႇပိူင်ႈၵၼ်ၼႆယဝ်ႉ ၵႄႈယႄႈသႄႉသွမ်းၵၼ် မုၼ်ၸဝ်ႈပႃးၼၼ်ႉပဵၼ်ၼႆ မုၼ်ၸဝ်ႈပႃးၼႆႉပဵၼ်ၼႆ ၵိူင်းၵမ်ႇမထၢၼ်းဢၼ်ၼၼ်ႉပဵၼ်ၼႆ ၵိူင်းၵမ်ႇမထၢၼ်းဢၼ်ၼႆႉပဵၼ်ၼႆ သႄႉသွမ်းၵၼ် ပေႃးၼႆ ၵႂၢမ်းဢၼ်ၼႆႉ ၵႂၢမ်းၵႂႃႇၼိပ်ႉပၢၼ်ႇႁႃႉ ၵႂၢမ်းၵႂႃႇငရၢႆးႁႃႉ။ ၸဵၼ်ႇၸႃႇ ၼၵ်းၼၵ်းၼႃၼႃ တၵႃႇႁဝ်းၶဝ် မုၼ်ၸဝ်ႈတႄႉ မုင်ႈမွင်းၶႂ်ႈပဵၼ်ၸိူင်ႉၼၼ်ႁေ ၼေႃႈ။ လိူဝ်သေ ၽြႃးၵေႃႈ ႁဝ်းပဵၼ်သူလဵဝ်ၵၼ်၊ တြႃးၵေႃႈ ပဵၼ်ၶေႃႈလဵဝ်ၵၼ်၊ ၵူၼ်းၵေႃႈ ပဵၼ်ၵူၼ်းမဵဝ်းလဵဝ်ၵၼ်ၼႆ ဝိဝႃႇတႁဝ်းသမ်ႉ ပႅၵ်ႇပိူင်ႈၵၼ် ပေႃးၼႆ တႆးၵၼ် ၽိတ်းၵၼ် ပေႃးၼႆ ၸင်ႇတေယူႇၵၼ်လႆႈ လႆႈ ၼေႃႈ။ ဢၼ်ယူႇပွၵ်ႉၼိူဝ်ၵေႃႈ ဢမ်ႇႁတ်းၵႂႃႇပွၵ်ႉတႂ်ႈ၊ ဢၼ်ယူႇပွၵ်ႉတႂ်ႈၵေႃႈ ဢမ်ႇႁတ်းၵႂႃႇပွၵ်ႉၼိူဝ်ယဝ်ႉ ဝႃႈမႃး ဢမ်ႇၸၢင်ႈပဵၼ်ၼႃႇ၊ ၸၢင်ႈပဵၼ်ဢေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယႃႇပေႁႂ်ႈလႆႈပဵၼ်။ တူၺ်းၼႂ်းတြႃး ၸႅတ်ႈၸႅတ်ႈမၢၼ်ႇမၢၼ်ႇ၊ ပေႃးမၼ်းပဵၼ်တြႃးမၢၼ်ႇမႅၼ်ႈ ပေႃးၼႆတႄႉ ၼိပ်ႉပၢၼ်ႇယဝ်ႉၵျွင်းတြႃး ဝႃႈၼႆ။ မၵ်ႉၵင်ႇပႅတ်ႇပႃးၼႆႉ ၸဝ်ႈပႃးလႂ် ဢၼ်ႁေႃးလႆႈၵဝ်ႈပႃး၊ ဢၼ်ႁေႃးၸဵတ်းပႃး မီးႁႃႉ၊ မီးလူင်။ ပေႃးမၼ်းယွမ်းၼႆၼႆၵေႃႈ ၸင်ႇမၢၼ်ႇမႅၼ်ႈႁိုဝ်၊ ပေႃးလိူဝ်ႁေပႅတ်ႇပႃးၵေႃႈ ၸင်ႇမၢၼ်ႇမႅၼ်ႈႁိုဝ်၊ မၢၼ်ႇမႅၼ်ႈယဝ်ႉ၊ မၢၼ်ႇမႅၼ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ဢထိၵ တေႃႈလဵဝ်ၼႆႉ ဢၼ်ႁဝ်းဝႃႈ ၼီႇဝႃးၽႃးၽွမ်ႉ ၽူမ်ႉႁဵဝ်ႈ ၽွမ်ႉသဵင်ပဵင်းပၢၵ်ႇ သူပ်းဢၼ်လဵဝ် ၶဵဝ်ႈဢၼ်ၼိုင်ႈ ၽြႃးႁဝ်းၵေႃႈ ဢမ်ႇၸႂ်ႈသူလဵဝ်ႁိုဝ်၊ တြႃးႁဝ်းၵေႃႈ ဢမ်ႇၸႂ်ႈဢၼ်လဵဝ်ႁိုဝ်၊ မုၼ်ၸဝ်ႈႁဝ်းၵေႃႈ ဢမ်ႇမိူၼ်ၵၼ်ႁိုဝ်။ မုၼ်ၸဝ်ႈၵိူင်းၼၼ်ႉ ၼုင်ႈသၢင်ႇၵၢၼ်း ဢမ်ႇပႃးသၢင်းပႅင်ႇၼႆ ၸင်ႇမီးႁႃႉ။ မုၼ်ၸဝ်ႈၵိူင်းၼၼ်ႉ ဢမ်ႇၼုင်ႈသၢင်းပႅင်ႇႁေ ၼုင်ႈသၢင်ႇၵၢၼ်းလၢႆလၢႆၼႆ ၸင်ႇမီးႁႃႉ။ မီး။ ပတိၵ်ႉၶလႃႇ သိပ်းပႃး မိူၼ်ၵၼ်ၵူၺ်းႁိုဝ်။ ႁႃႉ ၸင်ႇပိူင်ႈၵၼ်ႁႃႉ။ ပိူင်ႈၵၼ်။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢၼ်ႁဝ်းဢဝ်ပိူင်ႈၼႆႉ ဢီႈသင်ၼႆ ဝိဝႃႇတၼႆႉ။ ဝိဝႃႇတၼႆႉ သမ်ႉပဵၼ်ဢီႈသင်လႃႇၼႆ မႃႇၼ။ ပဵၼ်ဢီႈသင်။ မၼ်းၶႂ်ႈၶၢမ်ႇၼႃႇ။ မုၼ်ၸဝ်ႈၵဝ် မုၼ်ၸဝ်ႈမႂ်း၊ ၵျွင်းၵဝ် ၵျွင်းမႂ်း၊ ၵမ်ႇမထၢၼ်းၵဝ် ၵမ်ႇမထၢၼ်းမႂ်းၼႆႉ ဢီႈသင်ၼႆႉ ပဵၼ်ဢီႈသင်ၼႆႉ မႃႇၼ။ မႃႇၼၼႆႉ ဢွၼ်ၵႂႃႇၵႃႈလႂ်။ တူၺ်းလူး။ တေႃႈႁဝ်းမႃးႁဵတ်းၵၢၼ်ၵမ်ႇမထၢၼ်းၼေႃႈ တိုၼ်းဢမ်ႇၸႂ်ႈၵၢၼ်ၵမ်ႇမထၢၼ်း ၵၢၼ်ၼိပ်ႉပၢၼ်ႇၵူၺ်း။ ၵၢၼ်ဢၼ်ႁဝ်းဝႆႉၸႂ်ႁဵတ်းယူႇၼၼ်ႉ သမ်ႉပေႃးပဵၼ်ၵၢၼ်ဢီႈသင်။ ၵၢၼ်ဢပႄႇ။ ၵၢၼ်ဢီႈသင်။ ၵၢၼ်မႃႇၼၼႆႉ ၵၢၼ်ဢီႈသင်။ ၵမ်းၼႆႉ သမ်ႉပႃးမႃးထႅင်ႈဢီႈသင်။ ၵျွင်းၵဝ် မုၼ်ၸဝ်ႈၵဝ် တြႃးၵဝ် မႃးႁႃႉ တိတ်ႉထိ။ တိတ်ႉထိမႃး။ ၵဝ်ဢၼ်မၼ်းၼၼ်ႉ ဢီႈသင်။ တိတ်ႉထိ ၼႆႉၵႂႃႇၵႃႈလႂ်။ ၵႂႃႇၵႃႈလႃႈ ၵႂႃႇၵႃႈလႃႈ တိတ်ႉထိၵဝ် ၼေႃႈ။ တူၺ်းလူး ႁဝ်းသမ်ႉဝႃႈ ဢွၼ်ၵၼ်ႁဵတ်းၵၢၼ်တြႃးဝႃႈ ဢၵျၢင်ႉၸႂ် ဢယူႇဝႃႇတႁဝ်း သမ်ႉပဵၼ် ၵႂႃႇၵႃႈလႂ်။ ၵႂႃႇငရၢႆး။ ဢမ်ႇလီၵူဝ်ႁႃႉ။ ပေႃးပိူၼ်ႈႁူႉႁဝ်း ပိူၼ်ႈတေၶူဝ်ႁဝ်းၵႃႈႁိုဝ်ၼႆ ဢမ်ႇလီၶႂ်ႈၶူဝ်ႁႃႉ။ ဢမ်ႇလီဢၢမ်းတၢင်းႁိုဝ်ႁဝ်းႁႃႉ။ လီဢၢမ်းတႄႉတႄႉ။ ဢူဝ်း ၸင်ႇၸႂ်ႈဝႃႈ ၶဝ်ၵျၢင်ႉတြႃးဝႃႈ ၼၼ်ႉၵေႃႈဝႃႈ ၵျၢင်ႉတြႃးဝႃႈ ၵမ်ႇမထၢၼ်းဢၼ်ၼၼ်ႉဝႃႈ ၵမ်ႇမထၢၼ်းဢၼ်ၼႆႉဝႃႈ တူၺ်းလူး ၼၼ်ႉၵေႃႈဝႃႈပဵၼ်မႃႇၼဝႃႈ ၼႆႉၵေႃႈဝႃႈပဵၼ်တိတ်ႉထိဝႃႈ ၼႆႉၵေႃႈပဵၼ်ဝိၸိၵိတ်ႉသႃႇဝႃႈ။ ပေႃးမႃးဢုပ်ႇၵၼ် ပေႃးၼႆ တြႃးသူ မုၼ်ၸဝ်ႈသူ ႁေႃးၸိူင်ႉၼႆဝႃႈ ၵျၢင်ႉၸိူင်ႉၼႆဝႃႈ တြႃးႁဝ်းၵျၢင်ႉၸိူင်ႉၼႆ ႁေႃးၸိူင်ႉၼႆဝႃႈ တေလႆႈဢဝ်တြႃးတေႃႇၽြႃးပဵၼ်ၸဝ်ႈ ၶိုၼ်းလေႃႇႁူဝ်ၵၼ်ၼႃႇ။ ဢမ်ႇလေႃႇႁႃႉ လေႃႇႁႃႉ။ ဢဝ်ႁူဝ်မုၼ်ၸဝ်ႈၵၼ် ၶိုၼ်းလေႃႇၵၼ်ၼႃႇ ဢမ်ႇလေႃႇႁႃႉ။ တၢင်းၵႂႃႇႁဝ်းၼႆႉ တၢင်းႁဵတ်းႁဝ်းၼႆႉ ၸၢင်ႈလီႁႄမဵဝ်း ဢမ်ႇလီ ဢမ်ႇလီ။ ၸႃႉၼႆႉ လီဢဝ်ႁႃႉ လီပႅတ်ႈ။ မိူဝ်ႈၼႆႉ တေလီပႅတ်ႈႁႃႉ ဢမ်ႇလီပႅတ်ႈ။ တေပႅတ်ႈလႆႈႁႃႉ ဢမ်ႇပႅတ်ႈလႆႈ။ ပေႃးဢမ်ႇပႅတ်ႈလႆႈၵေႃႈ မုၼ်ၸဝ်ႈဢမ်ႇႁေႃးဢႃႈ ၼေႃႈ။ မုၼ်ၸဝ်ႈဢမ်ႇႁေႃးဢႃႈ ႁေႃးဢမ်ႇႁေႃးၵေႃႈ မီးၵျေးၸူးသင် ၼေႃႈ။ တြႃးဢၼ်တႃႇတေဢဝ်တႅၵ်ႇယၢႆႈၵၼ်ၼႆႉ မုၼ်ၸဝ်ႈဢမ်ႇၶႂ်ႈႁေႃး ၼေႃႈ။ တြႃးတေဢဝ်ၵႂႃႇ ဢပႄႇငရၢႆး တၵႃႇႁဝ်းၶဝ် ၶႂ်ႈထွမ်ႇႁႃႉ။ ၶႂ်ႈထွမ်ႇၵေႃႈ မုၼ်ၸဝ်ႈဢမ်ႇမေႃႁေႃး။ ပေႃးၸိူင်ႉၼႆၼႆ ႁဝ်းလူဝ်ႇၽွမ်ႉၵၼ်ႁေ ဢဝ်တြႃးဢၼ်မၢၼ်ႇမႅၼ်ႈ ၼေႃႈ ဢဝ်တြႃးတေႃႇၽြႃးပဵၼ်ၸဝ်ႈ ႁေႃးဝႆႉၼၼ်ႉ မၢၼ်ႇမၢၼ်ႇမႅၼ်ႈမႅၼ်ႈႁေ ႁူမ်ႈၵၼ်ၸွမ်းတၢင်းသဵၼ်ႈလဵဝ်ၵၼ် ပေႃးၼႆ ဢမ်ႇၵျႃႉႁႃႉ။ ၵျႃႉ ၼေႃႈ။ ၵူၼ်းသွင်ၵေႃႉၵႂႃႇၸွမ်း ၵႂႃႇတၢင်းသဵၼ်ႈလဵဝ်ၵၼ် ႁွမ်းၵၼ်ၵႂႃႇ ပေႃးၼႆ ၵေႃႉၼိုင်ႈလႄႈၵေႃႉၼိုင်ႈ မီးမႃႇၼ တေႃးသ ယၢၼ်ႇၸ ပတိၶႃႇတီႈၵၼ် ပေႃးၼႆ တေပႆၸွမ်းၵၼ်လႆႈႁႃႉ။ ဢမ်ႇလႆႈ။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ။ တၵႃႇႁဝ်းၶဝ် မိူင်းၼၢႆး ၵူၼ်းတၢင်းယႂ်ႇတၢင်းၼမ် ယိင်းဝႃႈၸၢႆးဝႃႈ ၸိူင်ႉၼၼ်ၸိူင်ႉၼႆဝႃႈၼႆ ယူႇလူၺ်ႈၵိၼ် ယူႇလူၺ်ႈၵၼ် ၵိၼ်လူၺ်ႈၵၼ် ႁဵတ်းလူၺ်ႈၵၼ် ႁႃလူၺ်ႈၵၼ် ယူႇၼႂ်းၼမ်ႉၼႆႉ လိၼ်ၼႆႉ ဝၢၼ်ႈၼႆႉ မိူင်းၼႆႉသေယဝ်ႉ ဝိဝႃႇတပႅၵ်ႇပိူင်ႈၵၼ် ပေႃးၼႆ ၸင်ႇတေၸႂ်ၵတ်းယဵၼ် ဢမ်ႇၵတ်းယဵၼ် ဢမ်ႇၵတ်းယဵၼ် ၼေႃႈ။ ပေႃးႁဝ်းထုၵ်ႇမေႃပေႃးၵႂၢမ်း ပဵၼ်ၶေႃႈလဵဝ် သဵင်လဵဝ် ဢၼ်လဵဝ် တြႃးဢၼ်လဵဝ် ၽြႃးဢၼ်လဵဝ် သင်ႇၶႃႇဢၼ်လဵဝ် မုၼ်ၸဝ်ႈဢၼ်လဵဝ်ၵၼ် ပေႃးၼႆၼႆႉ ဢမ်ႇပျေႃႇၸႂ်ႁႃႉ ဢမ်ႇၵတ်းယဵၼ်ႁႃႉ ၵတ်းယဵၼ်ၼႆႉ ၸင်ႇဝႃႈ ႁဝ်းႁဵတ်းၵဵင်ႈဝႃႈ မုင်ႈမွင်းႁႂ်ႈမိူင်းၵတ်းယဵၼ်ၵူၺ်းယဝ်ႉၼႆ။ တူၺ်းလူး တေဢဝ်တဵမ်တြႃးၼႆႉ ႁဝ်းပႅၵ်ႇပိူင်ႈၵၼ်မႃးၼႆႉ ႁဵတ်းလႄႈ မႃးယူႇလူၺ်ႈၵၼ် ဝိဝႃႇတပႅၵ်ႇပိူင်ႈၵၼ် ဢမ်ႇထုၵ်ႇမေႃၵၼ် ပေႃးၼႆ ၸင်ႇတေၵတ်းယဵၼ်ႁႃႉ ဢမ်ႇၵတ်းယဵၼ်။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ဢၼ်ၶႃႈတၵႃႇႁဝ်းၶဝ် သူၵဝ်ႁဝ်း ပွင်ႇၸႂ်လႅင်းၸႂ် ပၼ်ႁႂ်ႈၵၼ်ၼၼ်ႉ ပေႃးပွင်ႇၸႂ်လႅင်းၸႂ် ပၼ်ႁႂ်ႈၵၼ်ယဝ်ႉ ပေႃးၼႆ တႃႇပူတ်းပွႆႇပၼ်ၵၼ်ၼႆႉ ဢမ်ႇပဵၼ်လႆႈႁႃႉ။ ဢေႃႈ မၼ်းႁူႉလႄႈမၼ်းလၢတ်ႈ မၼ်းပႆႇပွင်ႇၸႂ်လႄႈမၼ်းလၢတ်ႈ မၼ်းပႆႇႁူႉထိုင်တီႈလႄႈမၼ်းလၢတ်ႈ ပေႃးၼႆ ႁဝ်းဢမ်ႇပူတ်းပွႆႇပၼ်လႆႈႁႃႉ။ ပေႃးမၼ်းႁူႉ မၼ်းတေဢမ်ႇလၢတ်ႈၵႂၢမ်းၶေႃႈၼႆႉၼႆ ဢမ်ႇယုမ်ႇယမ်ႁႃႉ ယုမ်ႇယမ်ဢႃႈ။ ဥပမႃႇ မၼ်း ၵူၼ်းၵေႃႉၼိုင်ႈဝႃႈ မုၼ်ၸဝ်ႈႁဝ်းတႄႉ မၼ်းႁေႃးသတိပထၢၼ်ႇသၢမ်ပႃးၵူၺ်း မၼ်းမီးသီႇပႃး ၸိူင်ႉသူလူင် ပေႃးဝႃႈၼႆမႃး ၵူၼ်းၵေႃႉၼၼ်ႉ တေဝႃႈ ၵူၼ်းႁူႉႁႃႉ ၵူၼ်းဢမ်ႇႁူႉ။ ႁဝ်းသမ်ႉတေဢဝ်တၢင်းၽိတ်းသႂ်ႇမၼ်းႁႃႉ ဢမ်ႇလူဝ်ႇဢဝ်။ ၵွပ်ႈပိူဝ်ႈမၼ်းဢမ်ႇႁူႉလႃႈ ပိူၼ်ႈဝႃႈ တြႃးသီႇ သဵတ်ႈၸႃႇတြႃးသီႇပႃး မၼ်းသမ်ႉဝႃႈ မီးသၢမ်ပႃးၵူၺ်း ပေႃးၼႆ မၼ်းႁူႉလႄႈမၼ်းဝႃႈႁႃႉ ဢမ်ႇႁူႉလႄႈမၼ်းဝႃႈႁႃႉ။ ဢမ်ႇႁူႉလႄႈဝႃႈ ႁဝ်းတေဢဝ်ပႅတ်ႈမၼ်း ပေႃးၼႆ ႁဝ်းၽိတ်းႁႃႉ မၼ်းၽိတ်းႁႃႉ။ ၸင်ႇဝႃႈ ၵႂၢမ်းတႆးႁဝ်းဝႃႈႁင် ပေႃးႁူႉ ပေႃးၽိတ်း ၽိတ်းၵူၼ်းႁူႉ ဝႃႈၼႆႁိုဝ်။ ပေႃးၵူႈ ၵႂႃႇၵူႈၽႂ် ၵႂႃႇၵူႈၵူၼ်းၽၢၼ် သုတ်းတီႈမၼ်းမီးယဝ်ႉ ၵႂႃႇၵူႈတီႈဢဝ်သင်မၼ်းဢဝ်လႃႈ။ ၸႂ်ႈ ၼၼ်ႉ သုတ်းတီႈမၼ်းႁူႉ ႁဝ်းၵႂႃႇၽိတ်းဢဝ် ဝႃႈၼႆ ႁဝ်းယွင်ႇႁႃႉ မၼ်းယွင်ႇႁႃႉ ႁဝ်းမိူၵ်ႈႁႃႉ မၼ်းမိူၵ်ႈႁႃႉ။ ၼႆႉ ပွင်ႇၸႂ်ၼေႃႈ။ ၶႃႈႁဝ်းတၵႃႇၶဝ် ပွင်ႇၸႂ်ၼႆႉ ဢွၼ်တၢင်း။ ပေႃးပွင်ႇၸႂ်ဢၼ်ၼႆႉယဝ်ႉ ပေႃးၼႆ ႁဵတ်းတြႃး ၸင်ႇတေငၢႆႈ။ မုၼ်ၸဝ်ႈႁေႃးလႆႈယူႇတြႃးတႄႉ ၵူၺ်းၵႃႈ ပေႃးဢမ်ႇပွင်ႇၸႂ်ဢၼ်ၼႆႉ မုၼ်ၸဝ်ႈႁေႃးၵေႃႈ ဢမ်ႇမီးဢထိပ်ႉပႄႇသင်ဝႆႉ ၼေႃႈ။ ၸင်ႇတေမီးဢထိပ်ႉပႄႇသင်ဢႃႈ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼႆ တဵမ်ဢၼ်မႃးလႆႈ ဢမ်ႇမႃးလႆႈ ထွမ်ႇလႆႈ ဢမ်ႇထွမ်ႇလႆႈၼႆႉ သဵင်တြႃးတႄႉ ၵႃႈပၢၼ်တီႈလဵဝ်တႄႉ ႁေႃးယဝ်ႉၵေႃႈ မၼ်းဢမ်ႇယဝ်ႉလူင်ၼေႃႈ။ ၸွင်ႇတီႉဝႆႉႁိုဝ်။ ပေႃးပႆႇပွင်ႇၸႂ်ဝႃႈၼႆ ၶိုၼ်းၽေႃႇၽုၺ်ႇႁႂ်ႈလႆႈထွမ်ႇ ထွမ်ႇတႄႉတႄႉတေႃးတေႃး ဢၼိတ်ႉတႃႇယ လွၼ်ႉၵႅၼ်ႇ ၶေႃႈၵႂၢမ်းယိင်ႈဢၼ်ယိင်ႈဢၼ်ၼႆႉ ႁႂ်ႈႁဝ်းပွင်ႇၸႂ်။ ပေႃးႁဝ်းပွင်ႇၸႂ်ၸိူင်ႉၼႆယဝ်ႉ ပေႃးၼႆ တႃႇႁဝ်းလူဝ်ႇ သႄႉသွမ်းၵၼ်ၼႆႉ ၸင်ႇတေမီး၊ တႃႇႁဝ်းတေလူဝ်ႇၸီႉၼႄၵၼ် ၸင်ႇတေမီး၊ တႃႇႁဝ်းတေလူဝ်ႇၶေႉၶဵင်ႇၵၼ် ၸင်ႇတေမီး။ ပေႃးဢမ်ႇမီးၸိူဝ်းၼႆႉ ပေႃးၼႆ မႃႇၼၼႆႉ ဢမ်ႇတၢႆႁႃႉ၊ ဢမ်ႇႁၵ်းဢဝ်ႁႃႉ။ လွင်ႈဢၼ်ယုမ်ႇၽိတ်းယုမ်ႇပိူင်ႈ ထၢင်ႇၽိတ်းထၢင်ႇပိူင်ႈ ၸိူဝ်းၼၼ်ႉ ဢမ်ႇၵွႆႁႃႉ။ ပေႃးၵႂႃႇယဝ်ႉ ပေႃးၼႆ တၼ်ႇႁႃႇ မႃႇၼ တိတ်ႉထိ ပေႃးၼႆ ပပိၺ်ႇၸတြႃးလႅဝ်ယဝ်ႉ ပေႃးၼႆ တၢင်းၼိပ်ႉပၢၼ်ႇၼႆႉ ဢမ်ႇၵႂႃႇငၢႆႈႁႃႉ၊ ၵႂႃႇငၢႆႈယဝ်ႉ။ ပေႃးၸိူဝ်းၼႆႉ ပႆႇလူႉလႅဝ် ပျူႇပင်းပႅတ်ႈလႆႈ ပႆႇပေႇပၢၵ်ႈပႅတ်ႈလႆႈ ပေႃးၼႆၸိုင် တၢင်းၼိပ်ႉပၢၼ်ႇ ပိၵ်ႉႁႃႉ ပိၵ်ႉႁႃႉ၊ တၢင်းငရၢႆး ဢမ်ႇၽုၺ်ႇႁႃႉ ၽုၺ်ႇႁႃႉ။ တီႈလဵဝ်ၼႆႉ တၵႃႇႁဝ်းၶဝ် မႃးၽုၺ်ႇတၢင်းၼိပ်ႉပၢၼ်ႇႁႃႉ မႃးၽုၺ်ႇတၢင်းငရၢႆးႁႃႉ။ ပွင်ႇၸႂ်ၼေႃႈ၊ ပွင်ႇၸႂ် ပွင်ႇၸႂ်။ ၵွပ်ႈပိူဝ်ႈၸိူင်ႉၼႆၼိုင်ႈၼႆႉ ယေႃးၵီႇၶဝ်မိူဝ်ႈၼႆႉ လႆႈဢဝ်တင်းသတ်ႉထႃႇၼမ်ၼႃႇ။ ပေႃးမီးၸႂ်သတ်ႉထႃႇယဝ်ႉ ပေႃးၼႆ တထႃႇတမ်ႇပတိ ၽႃႇဝေႃး တုင်ႇလၽေႃး သမ်ႉလွင်ႈႁင် ဒတ်ႉတမတဝၼႃႇ ဢတိတုင်ႇလၽႃႇ။ သူႇတေႃႇၵွင်းတြႃး ဢမ်ႇလိူဝ်လႆႈထွမ်ႇႁႃႉ။ ပေႃးဢမ်ႇထွမ်ႇသူႇတေႃႇၵွင်းတြႃး ပေႃးၼႆ ၸင်ႇႁဝ်းတေမေႃၵျၢင်ႉမေႃၵမ်။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၸဝ်ႈသြႃႇတေႃႇၼႄဝႆႉ မိူၼ်ၼင်ႇဝႃႈၶမ်ႈဝႃးၼၼ်ႉၼႃႇ တူႇတေႃႇသိၵၢတ်ႈၼႆႉ ပေႃးၶႂ်ႈထွမ်ႇသူႇတေႃႇၵွင်းတြႃးၵေႃႈ ႁဝ်းလူဝ်ႇလႆႈသိၵၢတ်ႈ သူႇတေႃႇမျၢတ်ႈ သူႇတေႃႇၵွင်း။ ပေႃးတႃႇၼၼ်ႉၼႃႇ မုၼ်ၸဝ်ႈၼႆႉ မၼ်းမျၢတ်ႈႁႃႉ မၼ်းပဵၼ်သူႇတေႃႇၵွင်းႁႃႉၼႆ ယႃႇပေဝႃႈ။ ဢမ်ႇၸႂ်ႈ။ ပုထုဇဉ်ၵူၺ်းၵေႃႈ ၼေႃႈ၊ ပုထုဇဉ် ရႁၢၼ်းဝႃႈ ဢရိယႃႇပႆႇၸႂ်ႈ။ ပေႃးဢရိယႃႇၼႆႉ ဢမ်ႇပႂ်ႉၵိၼ်ၶဝ်ႈသွမ်းသုၵ်း တၵႃႇၶဝ်ယဝ်ႉ။ မုၼ်ၸဝ်ႈၸိူဝ်းၼႆႉ ဢမ်ႇပႂ်ႉ ၼိုင်ႈတၢင်းႁဝ်း တႃႇတေႃႇထိုင် ၸဝ်ႈသြႃႇၶဝ်ၸိူဝ်းၼႆႉ ဢမ်ႇပႂ်ႉၵိၼ်ၶဝ်ႈသွမ်းသုၵ်း တၵႃႇၶဝ်ယဝ်ႉ ၵႂႃႇယဝ်ႉ။ ၵွပ်ႈပိူဝ်ႈသင် ၼႂ်းလေႃးၵလူင်ၸိူဝ်းၼႆႉ မၼ်းလီဢိမ်ႇလီမိူဝ်ႇလီၸၢၼ်ႈလီသင်လီၵူဝ်လီႁႄလူင်တႄႉတႄႉ တေမႃးၼုင်ႈၼႂ်ၵဝ်ႈၵိူၵ်ႇ ၼႂ်းၵိလေႇသႃႇလူင်ၼႆႉ ၽႂ်တေမႃးယူႇ။ ၽြႃးရႁၢၼ်းတႃႇၸင်ႇမႃးယူႇလူၺ်ႈႁဝ်းႁိုဝ်။ ယူႇ မီးပုထုဇဉ်ရႁၢၼ်းၵူၺ်းၼႃႇ ဢၼ်မႃးယူႇတၵႃႇႁဝ်း ယူႇလူၺ်ႈတၵႃႇႁဝ်းၶဝ်ၼႆႉ။ ပေႃးပဵၼ်ဢရိယႃႇယဝ်ႉ ၸင်ႇတေမႃးယူႇလႆႈ မႃးယူႇလႆႈ မၼ်းမဵဝ်း ဢမ်ႇၶႂ်ႈယူႇ မၼ်းယူႇလႆႈယင် ၽႆးလေႃးၽ ၽႆးတေႃးသ ၽႆးမေႃးႁ မႆႈႁႃႉ။ ၽြႃးရႁၢၼ်းတႃႇၶဝ်ၼႆႉ ၶဝ်ႁႃၽႆးႁႃႉ ၶဝ်ပၢႆႈၽႆးႁႃႉ။ ႁဝ်းၼႆႉ ပႆႇပၢႆႈလႆႈလႃႈ။ တေႃႇၵၢင်ၼႂ်ၵတ်းမႃး တၵႃႇၶဝ် ပေႃးလႆႈသႂ်ႇၽႆးမႃးဢွပ်ႇမၼ်းၼႃႇ။ ပေႃးဝႃႈၸိူင်ႉၼႆၼႆ ၼႆၸႂ်ႈဢႃႈ။ တီႈဢၼ်လၢတ်ႈမႃးၼႆႉၼႆၸႂ်ႈတႄႉ မၼ်းပဵၼ်ဢေႃးဝႃႇတၵေႃႈလႃႈဝႃႈၼေႃႈ။ ပၢၵ်ႈၼႄ ပၢၵ်ႈၽႄၼႄတၢင်းၵေႃႈဝႃႈ ၼင်ႇႁိုဝ်ႁဝ်းသမ်ႉပေႃးတေပဵၼ်သူပ်းဢၼ်လဵဝ် ၶဵဝ်ႈဢၼ်ၼိုင်ႈႁေလႄႈ ပႆတၢင်းသဵၼ်ႈလဵဝ်ၵႂႃႇ လူဝ်ႇႁူမ်ႈၵၼ်လႆႈၼႃႇ ၼႆလႄႈ မေတ်ႉတႃႇယၶၢမ်ႇတၵႃႇႁဝ်းၶဝ်ဢွၼ်တၢင်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၼႆႉ ႁဝ်းတႄႇတင်ႈပိုတ်ႇၽုၺ်ႇပၢင်တြႃးယဝ်ႉ ၸႂ်ႈ။ တႄႇတင်ႈၽုၺ်ႇပိုတ်ႇပၢင်တြႃးယဝ်ႉၼႆ ပၢင်တြႃးၼႆႉ တေလႆႈႁဵတ်းသင်ဢေႃႈ။ ဢၼ်ၵျၢင်ႉၼႆႉ ယၢပ်ႇႁႃႉ၊ ဢၼ်လူဝ်ႇႁူႉၼႆႉ ယၢပ်ႇႁႃႉ။ ဢၼ်လူဝ်ႇႁူႉၼႆႉ ယၢပ်ႇႁႃႉၼေႃႈ။ ဢၼ်ၵျၢင်ႉၼႆႉ ဢမ်ႇယၢပ်ႇၼေႃႈ။ ပေႃးႁူႉႁေယဝ်ႉ ၵျၢင်ႉၼႆႉ ငၢႆႈဢႃႉ။ ပေႃးဢမ်ႇႁူႉၼႆ တေၵႂႃႇမိူဝ်းၵျၢင်ႉဝႃႈၼႆ ၸင်ႇတေပဵၼ်လႆႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၵႆႈၼႄဝႆႉဝႃႈ ဢၼ်လီၵူဝ်ၼႆႉ ဢၼ်ၸမ်ႁဝ်းၼႆႉ ဢပႄႇငရၢႆး။ ဢပႄႇငရၢႆးၼႆႉ ဢမ်ႇၸမ်ႁဝ်းဢႃႈ၊ ၸမ်ႁဝ်းဢႃႈ၊ ၸမ်ႁဝ်းဢႃႈ။ ႁဝ်းတႄႉ ႁဝ်းယွၼ်းသင်၊ ယွၼ်းမိူင်းၽီ မိူင်းသၢင် မိူင်းၼိပ်ႉပၢၼ်ႇ သမ်ႉၵႆႁဝ်း။ ဢၼ်ႁဝ်းဢမ်ႇယွၼ်း ဢပႄႇငရၢႆးၼႆႉ သမ်ႉၸမ်ႁဝ်း။ ၸမ်ႁႃႉ ၸမ်ႁႃႉ။ ဢၼ်ႁဝ်းယိပ်းၵမ်သုင်းၸွႆးဝႃႈယူႇၵူႈဝၼ်းၵေႃႈ သမ်ႉပဵၼ်ၵႂၢမ်းဢပႄႇငရၢႆးလွၼ်ႉလွၼ်ႉ။ တၼ်ႇႁႃႇ မႃႇၼ တိတ်ႉထိ ၸႃႉ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်တၢင်းသုတ်း တေလႆႈႁဵတ်းသင်လႃႇၼႆ ပေႃးတင်းတိုၵ်ႉမီးတိတ်ႉထိယူႇၵေႃႈ ၵျၢင်ႉၵမ်တြႃးဢမ်ႇလႆႈ။ ပေႃးတင်းမီးသင် ပေႃးတင်းမီးတိတ်ႉထိယူႇၼႆ ၵျၢင်ႉၵမ်တြႃးဢမ်ႇလႆႈ။ တိတ်ႉထိဢၼ်ဝႃႈၼၼ်ႉ ပဵၼ်ဢီႈသင်။ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးလူင်ၼႆႉ ဢမ်ႇႁူႉၸၵ်း။ ၸင်ႇႁူႉၸၵ်း မၼ်းႁူႉၸၵ်းဝႃႈဢီႈသင်။ တူဝ်ၵဝ် ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ဢုတ်ႉၸႃႇပိတ်ႉၸီး ဢီႈသင်မႃး ဢီႈသင် ပဵၼ်ၵဝ် ပဵၼ်မူတ်းမူတ်း။ ၼႆႉပိူၼ်ႈႁွင်ႉသင်။ သၵ်ႉၵႃႇယတိတ်ႉထိ ၼေႃႈ။ သၵ်ႉၵႃႇယတိတ်ႉထိၼႆႉ ၼႆႉ ၸႂ်သဵၼ်ႈၼႆႉ တၢင်းႁူႉဢၼ်ၼႆႉ ဢၸွႆးဢၼ်ၼႆႉ ဢယူႇဢၼ်ၼႆႉ ပဵၼ်ဢၸွႆးဢယူႇ တၢင်းႁူႉၵႂႃႇ ဢပႄႇငရၢႆး။ တၢင်းႁူႉဢီႈသင်။ ၵွပ်ႈပိူဝ်ႈၸိူင်ႉၼႆ ပေႃးဢမ်ႇပႄႇလႆႈတိတ်ႉထိၼႆ ႁဵတ်းၵၢၼ်တြႃးဢမ်ႇလႆႈၼႆ မၼ်းထၢင်ႇၸႅင်ႈႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ဢွၼ်တၢင်းသုတ်း ပေႃးတေႁဵတ်းၵၢၼ်တြႃးၼႆ လူဝ်ႇလႆႈပႄႇတိတ်ႉထိ ၼေႃႈ။ သၵ်ႉၵႃႇယတိတ်ႉထိ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး ပိူၼ်ႈမီးသင် ပိူၼ်ႈၸႂ်ႈႁိုဝ်။ တရတတိတ်ႉထိ ဥၵ်ႉသေႇတတိတ်ႉထိ တိတ်ႉထိၼႆႉ မီး 62 ဝႆႉႁႄႉၵွၼ်ႇၸိူဝ်းၼၼ်ႉ။ ဢွၼ်တၢင်းသုတ်း သၵ်ႉၵႃႇယတိတ်ႉထိ။ သၵ်ႉၵႃႇယတိတ်ႉထိ ပေႃးၼႆ တီႈလဵဝ်ၼႆႉ ဢၼ်ၼင်ႈယူႇတီႈလဵဝ်ၼႆႉ ဢၼ်ၼင်ႈယူႇတီႈလဵဝ်ၼႆႉ ပိူၼ်ႈႁွင်ႉဢီႈသင်ၼႆ ပေႃးဢဝ်တြႃးႁွင်ႉဝႃႈ ၶၼ်ႇထႃႇႁႃႈပႃး ႁွင်ႉဝႃႈ ၼႂ်းၵႂၢမ်းတႆးဝႃႈ ၶၼ်ႇထႃႇႁႃႈပႃးၼေႃႈ။ ၶၼ်ႇထႃႇဢၼ်ဝႃႈၼၼ်ႉတႄႉ မိူၼ်ၵၼ်ၼေႃႈ၊ မၢၼ်ႈၵေႃႈဝႃႈၶၼ်ႇထႃႇ၊ တႆးၵေႃႈဝႃႈၶၼ်ႇထႃႇ၊ ပႃႇလိၵေႃႈဝႃႈၶၼ်ႇထႃႇ။ ဢမ်ႇၸႂ်ႈၵႂၢမ်းပိူၼ်ႈ ဢမ်ႇၸႂ်ႈၵႂၢမ်းၵဝ် ဢမ်ႇၸႂ်ႈၵႂၢမ်းမႂ်း ၵႂၢမ်းၽြႃးပဵၼ်ၸဝ်ႈ ၶၼ်ႇထႃႇ ၸႂ်ႈ ၶၼ်ႇထႃႇႁႃႈပႃးၼႆႉ ပဵၼ်ၸႂ်ၶၼ်ႇထႃႇ ပႃႇလိဝႃႈ။ ၵႂၢမ်းမၢၼ်ႈဝႃႈ ၶၼ်ႇထႃႇငႃးပႃး၊ ၵႂၢမ်းတႆးဝႃႈ ၶၼ်ႇထႃႇႁႃႈပႃး။ မၼ်းပဵၼ်ၵႂၢမ်းမၢၼ်ႈလူင်မေႃႈ။ မုၼ်ၸဝ်ႈႁေဝႃႈ တေမႃးၵႂၢမ်းတႆးဝႃႈ တိုၵ်ႉဝႃႈပႃးၵႂၢမ်းမၢၼ်ႈဢေႃႈ သမ်ႉဝႃႈၼႆ။ တႆးႁဝ်းၼႆႉ ပေႃးဢမ်ႇႁူႉၼႆ မၼ်းယၢပ်ႇ။ သုတိဝႃႈ မၼ်းပဵၼ်ပႃႇလိလႃႇ၊ ၶၼ်ႇထႃႇၼႆႉ ပဵၼ်ပႃႇလိႁိုဝ်။ ၵမ်းၼႆႉၼႆႉ ၶၼ်ႇထႃႇႁႃႈပႃးၼႆႉ မီးၵႃႈလႂ်ၼႆႉ ပေႃးဢမ်ႇႁူႉၸၵ်းၶၼ်ႇထႃႇႁႃႈပႃးၵေႃႈ ၽုၵ်ႇတိတ်ႉထိ ၸၢင်ႈတေလႆႈ၊ ၽုၵ်ႇတိတ်ႉထိဢမ်ႇလႆႈၼေႃႈ။ ၽုၵ်ႇတိတ်ႉထိဢမ်ႇလႆႈ၊ တိတ်ႉထိၼႆႉ မၼ်းဢယေးယႂ်ႇၵႃႈႁိုဝ်ၼိုင်ႈၼႃႇ။ ၵႂၢမ်းမၢၼ်ႈၶဝ်ဝႃႈ ယႃႇမႃႇလၢၼ်ႇသူႇ ထိတ်ႉဢူးမီးလဝ်ႈ။ ၵႂၢမ်းမၢၼ်ႈၼေႃႈ၊ တြႃးမၢၼ်ႈၶဝ်ႁေႃးဝႆႉ ယႃႇမႃႇလၢၼ်ႇသူႇဝႃႈ ၵူၼ်းယိင်ႈၵေႃႉ ပေႃးဝႃႈ တင်းတိုၵ်ႉမီးတိတ်ႉထိ ဢယူႇၽိတ်းပိူင်ႈယူႇ ပေႃးၼႆၸိုင်ဝႃႈ ပိၵ်ႉသမ်ႉဝႃႈ ႁွၵ်ႇလူင်လႅမ်ႈၼိုင်ႈ မႃးပၵ်းသႂ်ႇမၢၵ်ႇႁူဝ်ၸႂ်ႁဝ်း ၶဝ်ႈၵႂႃႇ ပေႃးၸၼ်ပေႃးၼႆၵေႃႈ တေတၢႆဢႃႈ ၼေႃႈ။ မၼ်းတၢႆဢႃႈ တၢႆဢႃႈ တၢႆဢႃႈ။ ၵူၺ်းၵႃႈ ယႃႇပေၼႄၸၼ်၊ ပေႃးၸၼ်တေတၢႆဢႃႈ။ ႁွၵ်ႇလူင်လႅမ်ႈၼႆႉ ပၵ်းဝႆႉမၢၵ်ႇႁူဝ်ၸႂ်၊ ပေႃးၸၼ်ဢွၵ်ႇၵေႃႈ လိူတ်ႈပုင်ႈ၊ ပေႃးလိူတ်ႈပုင်ႈၵေႃႈ ၸႂ်ၶၢတ်ႇတၢႆ၊ ယႃႇပေထွတ်ႇ။ ဢယေးဢမ်ႇယႂ်ႇ။ ပေႃးထွတ်ႇၵေႃႈ တေတၢႆၼႆ တၢႆၼႆ ဢယေးဢမ်ႇယႂ်ႇ။ ၸင်ႇဢယေးယႂ်ႇ။ တၢႆမႃး ပွၵ်ႈပွင်းၵႃႈႁိုဝ်ၼိုင်ႈ ၼမ်ၼႃႇ။ တၢႆၵွပ်ႈဢီႈသင်၊ တၢႆၵွပ်ႈဢၼ်ၼႆႉ၊ တၢႆၵွပ်ႈႁွၵ်ႇဢၼ်ၼႆႉ ၸုၵ်းဝႆႉ မႃးလၢႆၸၢတ်ႈဢၼ်ၼႆႉ။ ႁွၵ်ႇဢီႈသင်ပေႃးၼႆ ႁွၵ်ႇတိတ်ႉထိ။ ႁွၵ်ႇဢီႈသင်၊ ႁွၵ်ႇတိတ်ႉထိ။ ၸင်ႇဝႃႈ ပေႃးပႆႇပေႇလႆႈတိတ်ႉထိပေႃးၼႆ ယႃႇပေထွၼ်ႁွၵ်ႇၼႆဝႃႈ။ ပေႃးထွၼ်ဢမ်ႇတၢႆဢႃႈ၊ မၼ်းပေႇလႆႈတိတ်ႉထိလႄႈ တၢႆၵႂႃႇ ပေႃးၼႆ ၵႂႃႇၵႃႈလႂ်။ မိူဝ်ႈပႆႇထွၼ် လၢပ်ႇႁွၵ်ႇဢၼ်တႅင်းမႃးႁူဝ်ၸႂ်ၸဝ်ႈၵဝ်ႇၼႆႉ ဢဝ်ၺၢၼ်ႇတြႃး ၽုၵ်ႇပႅတ်ႈ ပေႇပႅတ်ႈ ထူၺ်ႈပႅတ်ႈတိတ်ႉထိဢွၼ်တၢင်း။ ဢမ်ႇၸႂ်ႈၶၼ်ႇထႃႇ ဢမ်ႇၸႂ်ႈၵဝ်လူင်ၼႆႉ ၶၼ်ႇထႃႇႁႃႈပႃးလူင် ၼေႃႈ။ ၶၼ်ႇထႃႇႁႃႈပႃး ယဵပ်ႇလူင် ႁွၵ်ႇလူင်ၼၼ်ႉ သဵပ်ႇၺႃးၶၼ်ႇထႃႇႁႃႈပႃး တေတၢႆဢႃႈ ဢမ်ႇၸႂ်ႈၵဝ်။ ၵွႆးယႃႇမၼ်း ၸႂ်ဢၼ်တႃႇတေတူင်ႉပႅၼ်ႇ ၵဝ်ၶႂ်ႈဢဝ်ၶိုၼ်းမႃးတၢႆၼႆႉ ၸင်ႇတေမီး မီး။ ဢေႃႈ ဢၵျွင်းမႂ်း လူဝ်ႇလႆႈတၢႆၵွပ်ႈႁွၵ်ႇလူင်မၢၵ်ႇၼႆႉဢႃႈ။ ၸႂ်ႈ ၶၼ်ႇထႃႇဝႆႉ ဢၵျွင်းမႂ်း လူဝ်ႇလႆႈတၢႆၵွပ်ႈႁွၵ်ႇလူင်ၼႆႉ မၢၵ်ႇၼႆႉဢႃႈ။ ႁိုဝ်ႁိုဝ်ၵေႃႈ မၼ်းတေတၢႆ။ ၵူၺ်းၵႃႈ တၢႆၼႆသေတႃႉၵေႃႈ ၵွႆးယႃႇမၼ်းလႄႈ ယုၵ်ႉၼၢမ်ႇလူင် ၶၼ်ႇထႃႇလူင်။ ပေႃးတၢႆယဝ်ႉ ၸင်ႇတေယဝ်ႉ သမ်ႉၶိုၼ်းၵႂႃႇႁႃၶၼ်ႇထႃႇၵူၺ်းၵႃႈ မၼ်းထူးသင်။ ၶၼ်ႇထႃႇၼႆႉ သမ်ႉပဵၼ်သင်။ တုၵ်ႉၶတၸ်ႉၸႃႇ။ ၶၼ်ႇထႃႇပဵၼ်သင်။ တုၵ်ႉၶတၸ်ႉၸႃႇ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆ ႁူႉၸၵ်းၶၼ်ႇထႃႇ တုၵ်ႉၶတၸ်ႉၸႃႇ လီလီငၢမ်းငၢမ်းယဝ်ႉ ပေႃးၼႆ ဢေႃႈ ၼႆႉပဵၼ်တုၵ်ႉၶတၸ်ႉၸႃႇ တုၵ်ႉၶတၸ်ႉၸႃႇ တုၵ်ႉၶတၸ်ႉၸႃႇ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ၼေႃႈ ပဵၼ်ၼႆၼႆဝႆႉ ပေႃးၼႆ ထွၼ်ၼႃႇ ၸင်ႇတေၵႂႃႇငရၢႆး ၵႂႃႇ ၼႆႉ ၺၢၼ်ႇၶဝ်ႈႁႃႉ ဢီႈသင်ၶဝ်ႈ တိတ်ႉထိ ဢမ်ႇထွတ်ႇႁႃႉ ထွတ်ႇႁႃႉ ထွတ်ႇတိတ်ႉထိႁေ ဢွၼ်တၢင်း ၸင်ႇထွတ်ႇလၢပ်ႇ ၼေႃႈ တေလႆႈထွတ်ႇသင်ဢွၼ်တၢင်း ပေႇတိတ်ႉထိ ထွၼ်တိတ်ႉထိ ထွတ်ႇတိတ်ႉထိသေယဝ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဝ်ႈၵဝ် ပဵၼ်ၶၼ်ႇထႃႇ ပဵၼ်ယုၵ်ႉ ပဵၼ်ၼၢမ်ႇ ပဵၼ်ၶၼ်ႇထႃႇ။ ၶၼ်ႇထႃႇလူင်ၼႆႉ လႆႈမႃးၼမ်ၼၼ်ႉယဝ်ႉ တႄႇမႃးၼမ်ၼၼ်ႉယဝ်ႉ။ ၶၼ်ႇထႃႇဢၼ်လႂ်ၵေႃႈ ၸင်ႇပဵၼ်သုၶဢိူဝ်ႈ။ ၶၼ်ႇထႃႇပဵၼ်ဢီႈသင် တုၵ်ႉၶ။ ၵွပ်ႈမိူဝ်ႈပဵၼ်ၶၼ်ႇထႃႇၽီၵေႃႈ တုၵ်ႉၶ။ ၵွပ်ႈမႃးပဵၼ်ၶၼ်ႇထႃႇၵူၼ်းၵေႃႈ ၵွပ်ႈပဵၼ်ၶၼ်ႇထႃႇသတ်းၵေႃႈ ဢေႃႈ ၼႂ်း 31 ၽုင်ႇၼႆႉ မီးဢီႈသင် တုၵ်ႉၶ။ ၶႂ်ႈၵႂႃႇတႄႇၵႃႈလႂ်တႄႇ ၶႂ်ႈတင်ႈၵႃႈလႂ်တင်ႈ ၶႂ်ႈပဵၼ်ယိင်းပဵၼ် ၶႂ်ႈပဵၼ်ၸၢႆးပဵၼ် ၶႂ်ႈပဵၼ်သထေးပဵၼ် ၶႂ်ႈပဵၼ်ႁေႃၶမ်းပဵၼ် ၶႂ်ႈပဵၼ်ၵူၼ်းယွၼ်းပဵၼ် ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼင်ႇၵၼ်တင်းမူတ်းတင်းသဵင်ႈ။ ၽႂ်ပိုင်ႈၽႂ် မၼ်းမီးငိုၼ်းဢိင်ၵွင်မၼ်း ပေႃးဢမ်ႇလူမ်ႉၵေႃႈ မၼ်းပဵၼ်ၶၼ်ႇထႃႇႁင် ၶၼ်ႇထႃႇတုၵ်ႉၶ။ ပဵၼ်တုၵ်ႉၶႁႃႉ ပဵၼ်သုၶ။ ပေႃးတူၺ်းတႄႉ ဢလူဝ်း ၵွင်ငိုၼ်းလူင်မၼ်း ပေႃးပဵင်းႁူဝ်မၼ်းတႄႉ တေမီးတုၵ်ႉၶႁႃႉၼႆ မၼ်းထဝ်ႈႁႃႉ၊ မၼ်းပဵၼ်ႁႃႉ၊ မၼ်းတၢႆႁႃႉ၊ မၼ်းၵိူတ်ႇႁႃႉ။ ပေႃးလုၵ်ႈမၼ်း မေးမၼ်း ပေႃႈမၼ်း မႄႈမၼ်းတၢႆပေႃးၼႆ မၼ်းႁႆႈႁႃႉ။ ပေႃးမၼ်းၺႃးတၢင်းယၢပ်ႇၽိုတ်ႇပေႃးၼႆ မၼ်းၶီႁႃႉ၊ မၼ်းငဝ်ႁႃႉ၊ မၼ်းမႆႈႁႃႉ၊ ၼမ်ႉတႃမၼ်းတူၵ်းႁႃႉ။ သထေးၼၼ်ႉၵေႃႈ တုၵ်ႉၶၼေႃႈ။ သင်လႄႈ သၢဝ်းဢွၼ်ႇ ၼွၼ်းႁိမ်းၵၢင်တၢင်း ႁႂ်ႈၵွတ်ႇၵွၵ်း ယွၼ်းၵွၵ်း ၵလွၵ်းယွၼ်းမၼ်းႁႄၼႆ ၼွၼ်းတၢႆယူႇၵၢင်တၢင်းၵေႃႈ ၶၼ်ႇထႃႇႁႃႈပႃး သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ ပေႃးၼႆ ၼိူဝ်ၶၼ်ႇထႃႇဢွၼ်ႇမၼ်း ၵူၼ်းယွၼ်းဢွၼ်ႇၵေႃႉၼၼ်ႉၼႆ တုၵ်ႉၶိတတႄႇဢွၼ်ႇၵေႃႉၼၼ်ႉၼႆၵေႃႈ မၼ်းႁၵ်ႉႁႃႉ၊ မၼ်းၵေႃႈႁၵ်ႉၶၼ်ႇထႃႇဢွၼ်ႇမၼ်း ၸၢင်ႈႁဵတ်းႁိုဝ်ၵေႃႈယဝ်ႉ ၵွတ်ႇၵွၵ်းႁႂ်ႈၼွၼ်းတၢႆယူႇၵၢင်တၢင်း ၶႃပိုင်ႈၵၼ်သင်ၵေႃႉၼႆ ၽႂ်ပိုင်ႈ သထေးလူင်ၵေႃႉၼၼ်ႉတႄႉ ပိူၼ်ႈသႂ်ႇၵွမ်ႇၶမ်းလူင်ႁေလႄႈ ႁၢမ်လူင်းၵႂႃႇ ပေႃးၼႆၵေႃႈ တူႇႁႃႉ ဢမ်ႇတူႇ။ သင်လႄႈ သၢဝ်းၵူၼ်းၽၢၼ်ဢွၼ်ႇ တၢႆၶႅပ်ႇၵၢင်တၢင်းၼႆႉ ၶီႈယၢၼ်တၢႆၶႅပ်ႇၵၢင်တၢင်းၼႆႉ တူႇႁႃႉ ဢမ်ႇတူႇ။ ၽႂ်တူႇႁေၽႂ်၊ ၽႂ်တူဝ်ၽႂ် မိူၼ်ၵၼ်ၼႃႇ။ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼႆ။ ပေႃးမႃးတူၺ်းၵႂႃႇ ပေႃးၼႆ ဢေႃႈ မၼ်းထူဝ်းသင် ၶၼ်ႇထႃႇႁႃႈပႃး ၼေႃႈ။ ပေႃးၼႆ ယူႇပႄႉၶၼ်ႇထႃႇ ဝႃႈလူဝ်ႇၶၼ်ႇထႃႇႁႃႈပႃး၊ ယူႇပႄႉၶၼ်ႇထႃႇ ဝႃႈတူၺ်းလူး၊ ဝေႇတၼႃႇၶၼ်ႇထႃႇ၊ သၺ်ႇၺႃႇၶၼ်ႇထႃႇ၊ သင်ႇၶႃႇရၶၼ်ႇထႃႇ၊ ဝိၺၢၼ်ႇၼၶၼ်ႇထႃႇ၊ မီးလၢႆပႃး။ ၼႆႉၽႂ်ႁေႃး၊ ၽြႃးႁေႃးၼေႃႈ။ မီးလၢႆပႃး၊ ႁႃႈပႃးၼေႃႈ။ ၵႂၢမ်းသင်၊ ၵႂၢမ်းပႃႇလိ။ ၵႂၢမ်းတႆးၸင်ႇပႃး၊ ၵႂၢမ်းမၢၼ်ႈၸင်ႇပႃး၊ ပႃး။ တၵႃႇႁဝ်းၶဝ် ထွမ်ႇတြႃးမႃးၵေႃႈ ပဵၼ်ၼႆၵူၺ်း။ ပိူၼ်ႈႁေႃးၵႂႃႇ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး ၶၼ်ႇထႃႇငႃးပႃး ယူႇပႄႉၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ မႃးလႆႈလႃႇ မႃးယႃႇတေၽႄႈယဝ်ႉ။ မၼ်းယူႇပႄႉၶၼ်ႇထႃႇ ပဵၼ်ၼၼ်လႄႈ ႁႃႉ ဢမ်ႇႁၼ် ႁၼ်ၼႃႇ ဢမ်ႇႁၼ် ဢမ်ႇၶႂ်ႈႁၼ်ၼႃႇ။ ယႃႇပေႁႃတၢင်းတီႈၼေႃႈ။ ယူႇပႄႉၶၼ်ႇထႃႇ ပေႃးၼႆ ဢၼ်ၼင်ႈယူႇတီႈလဵဝ်ၼႆႉ ပိူၼ်ႈႁွင်ႉဢီႈသင်၊ ယုတ်ႈတြႃး။ ယူႇပႄႉၶၼ်ႇထႃႇၼေႃႈ၊ ယုတ်ႈတြႃး ဝႃႈ ပႃႇလိၵေႃႈဝႃႈ ယူႇပႄႉၶၼ်ႇထႃႇၼေႃႈ။ ယုတ်ႈတြႃး ၵႂၢမ်းတႆးသမ်ႉတေဝႃႈ တူဝ်၊ ၵႂၢမ်းတႆးဝႃႈ မီးဢႃႈ မီးဢႃႈ တူဝ်။ တူဝ်ဝႃႈၼႆ ၼိူဝ်ႉမိူၼ်ၵၼ်ႁႃႉ၊ ၼင်မိူၼ်ၵၼ်ႁႃႉ၊ လုပ်ႇမိူၼ်ၵၼ်ႁႃႉ၊ ႁူတႃၶူႈၼင်လိၼ်ႉတူဝ်ၸႂ်မိူၼ်ၵၼ်ႁႃႉ၊ တွတ်ႇတိင်ႇသ 32 မိူၼ်ၵၼ်ႁႃႉ၊ ယိင်းလႄႈၸၢႆး ၽႂ်ပိူင်ႈၵၼ်၊ ပိူင်ႈၵၼ်။ ၸဵပ်းမႆႈ ၶိုၼ်ႈၵႅၼ်ႇ ၵူၼ်ႈ ၸိူဝ်းၼႆႉ ၽႂ်လွတ်ႈႁႄႉၵေႃႈ၊ ယုၵ်ႉဢၼ်လႂ်လွတ်ႈ၊ ယုၵ်ႉၵူၼ်းၸၢႆးလွတ်ႈႁႃႉ၊ ယုၵ်ႉၽူႈယိင်းလွတ်ႈႁႃႉ။ ပေႃးၸဵပ်းမႃးၼႆ ၵဝ်ၸဵပ်းလိူဝ်မႂ်း မႂ်းၸဵပ်းလိူဝ်ၵဝ် မီးႁႃႉ။ ႁူဝ်ၶႆႈပေႃးၼႆ ၵဝ်ၶႆႈဢိတ်း မႂ်းၶႆႈၼမ်ႁႄႉၵဝ်ၼႆ မီးႁႃႉ၊ မီး။ မိူၼ်ၵၼ်မူတ်းမူတ်း။ ၶၼ်ႇထႃႇတုၵ်ႉၶၼႆႉ မိူၼ်ၵၼ်ၼႃႇ။ ပေႃးယေႃးၵႃႇဢၼ်ၼိၵ်ႈၸၢင်ႈမႃးယဝ်ႉ ပေႃးၼႆ ၵေႃႉၼႆႉၼမ် ၵေႃႉၼႆႉၵေႇ ၸင်ႇမီး။ ယေႃးၵႃႇၼႆႉ ဝေႇတၼႃႇၼႆႉ ၵေႃႉၼႆႉမၼ်းမီး ၵေႃႈတေပၼ်မၼ်းၸဵပ်းဢိတ်းဢိတ်းၼႆ ၸင်ႇဝႃႈ။ ၵေႃႉၼႆႉမၼ်းၽၢၼ် ၵေႃႈတေပၼ်မၼ်းၼမ်ၼမ် ႁႂ်ႈၸဵပ်းၼမ်ၼမ်ၼႆ ၸင်ႇဝႃႈ။ ၵူၼ်းၽၢၼ်ႁူဝ်ၶႆႈၵေႃႈပဵၼ်ၼႆၵူၺ်း၊ ၵူၼ်းမီးႁူဝ်ၶႆႈၵေႃႈပဵၼ်ၼႆၵူၺ်း၊ သထေးႁူဝ်ၶႆႈၵေႃႈပဵၼ်ၼႆၵူၺ်း၊ ႁေႃၶမ်းပဵၼ်ႁူဝ်ၶႆႈၵေႃႈပဵၼ်ၼႆၵူၺ်းဢႃႈ။ ၸင်ႇပိူင်ႈၵၼ်၊ ဢမ်ႇပိူင်ႈၵၼ် ပေႃးၼႆ ယုၵ်ႈတြႃးၼႆႉ ၸင်ႇပိူင်ႈၵၼ်၊ တူဝ်ၼႆႉ ၸင်ႇပိူင်ႈၵၼ်၊ ပဵၼ်တူဝ်ၵူၺ်းၼေႃႈ၊ ပဵၼ်တူဝ်ၵူၺ်း။ ပေႃးၼႆ ၵမ်းၼႆႉၼႆႉ တူဝ်ၵဝ်ၼႆႉ ၵဝ်ၼႆႉ ႁႃတူၺ်းလူး၊ ပဵၼ်ၸိၵ်းႁူဝ်ဝႃႈၵဝ်ႁႃႉ၊ တႃဝႃႈပဵၼ်ၵဝ်ႁႃႉ၊ ၶူႈၼင်ပဵၼ်ၵဝ်ႁႃႉ၊ လိၼ်ႉပဵၼ်ၵဝ်ႁႃႉ၊ တူဝ်ပဵၼ်ၵဝ်ႁႃႉ၊ ၸႂ်ၼႆႉပဵၼ်ၵဝ်ႁႃႉ၊ ပဵၼ်ဢီႈသင်၊ ယုၵ်ႈၼေႃႈ၊ ယုၵ်ႈ ယိပ်းၵႃႈလႂ်ၵေႃႈ ပဵၼ်ယုၵ်ႈၼေႃႈ။ ၵႅၼ်ႇ ပေႃးဢဝ်မႃး သၽေႃးတြႃးမၼ်းမႃး ပေႃးၼႆ ပထဝီ ဢႃႇပေႃး တေႇၸေႃး ဝႃႇယေႃး မီးလၢႆပႃး။ ပထဝီယုၵ်ႈၼႆႉ ပထဝီၼႆႉ ၵႂၢမ်းသင်၊ ၵႂၢမ်းပႃႇလိၼေႃႈ။ ပထဝီယုၵ်ႈၼႆႉ ၵႂၢမ်းတႆးဝႃႈသင်၊ ထၢတ်ႈလိၼ်ၼေႃႈ။ ပထဝီၼႆႉ ယုၵ်ႈဝႃႈသင်၊ ထၢတ်ႈလိၼ်။ ပေႃးယိပ်းဝႆႉၼႆ ဢူၼ်ႈဝႆႉ ၵႅၼ်ႇဝႆႉ ပိုဝ်ႉဝႆႉ ၼႆဝႆႉၼေႃႈ။ ၼႆႉပိူၼ်ႈႁွင်ႉသင် ပထဝီႁူႉ။ ယိပ်းတူၺ်းလူး ၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢီႈသင် ပထဝီၼေႃႈ။ ပထဝီႁူႉၼႆႉ ယိပ်းတူၺ်း ၸိၵ်းႁူဝ်တေႃႇပၢႆတိၼ် ၶူၼ်ႁူဝ်ၼဵပ်းမိုဝ်း မီးဢီႈသင် ပထဝီ ၼႆႉ တီႈၵႅပ်ႈၵႅပ်ႈမၼ်းၼေႃႈ။ ဢေႃႈ ၼႂ်းပထဝီယုၵ်ႉလူင်ဢၼ်ၼႆႉၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ ယိပ်းၵမ်းတူၺ်း မိူၼ်ၼင်ႇတၵႃႇမၵေႃႉၼၼ်ႉ မၼ်းၸိုဝ်ႈ ၼၢႆးလွႆၼႆႉ ႁႃတူၺ်းလူး ၼၢႆးလွႆ မီးတီႈၸိၵ်းႁူဝ်ႁႃႉ ၼၢႆးလွႆ၊ မီးတီႈႁူဝ်ႁႃႉ။ ၵႂႃႇႁႃၼၢႆးလွႆၸင်ႇႁၼ်ၼေႃႈ။ ၼၢႆးလွႆၼၼ်ႉပဵၼ်ဢီႈသင် ပိင်ႇၺႃႇ။ ၼၢႆးလွႆၼၼ်ႉပဵၼ်ႁွင်ႉသင် ပိင်ႇၺႃႇ။ ပေႃးမႃးဢဝ်ပရမတ်ႉထသၸ်ႉၸႃႇ ပေႃးၼႆ ယုၵ်ႉတြႃးၼေႃႈ။ ပေႃးမႃးဢဝ်ပရမတ်ႉထသၸ်ႉၸႃႇ ပဵၼ်ယုၵ်ႉတြႃး ပေႃးၼႆ ပေႃးဢဝ်ထၢတ်ႈသီႇပႃးမႃးယိပ်းတူၺ်း ပေႃးၼႆ ပဵၼ်ဢီႈသင် ပထဝီ ပထဝီယုၵ်ႉ ပဵၼ်ဢီႈသင် ပထဝီယုၵ်ႉ။ ပေႃးၼႆ ၵဝ်မီးႁႃႉ မႂ်းမီးႁႃႉ ၽူႈယိင်းမီးႁႃႉ ၵူၼ်းၸၢႆးမီးႁႃႉ ပုၵ်ႉၵူဝ်ႇသတ်ႉတဝႃႇမီးႁႃႉ မီး မီးသင် ပထဝီယုၵ်ႉ ပေႃႇႁႃႉ ပေႃႇႁႃႉ ပရမတ်ႉလႄႈပိင်ႇၺႃႇ ၼေႃႈ။ ၼၢႆးလွႆဢၼ်ဝႃႈၼႆႉ ပဵၼ်ဢီႈသင် ပိင်ႇၺႃႇ ၼေႃႈ။ ယုၵ်ႉတြႃး ပထဝီယုၵ်ႉၼႆႉ ပဵၼ်ဢီႈသင် ပရမတ်ႉ ၼႆႉ ပရမတ်ႉသၽေႃးဝႃႈၼႆ။ ၵမ်းၼႆႉၼႆႉ မႃးႁၼ်ပရမတ်ႉသၽေႃးၼႆႉ ဢေႃႈ ၼၢႆးလွႆမီးၵႃႈလႂ် ႁူဝ်ၶဝ်ႇၵေႃႈမီး ႁူဝ်မၢၵ်ႇၵေႃႈမီး ၶႅၼ်ၵေႃႈမီး မႃးႁၼ်ၼၢႆးလွႆ မႃးႁၼ်ဝႃႈၼႆ။ မိူဝ်ႈႁၼ်သင် မိူဝ်ႈႁၼ်ပထဝီယုၵ်ႉၵေႃႈဝႃႈၼႆ ပရမတ်ႉသၽေႃး ဢမ်ႇပေႃႇႁႃႉ ဢမ်ႇႁၼ်ႁႃႉ ဢမ်ႇႁူႉႁႃႉ။ မိူဝ်ႈႁၼ်ႁမ်ႉသွၼ်တြႃးဝႃႈၼႆ ၶႅၼ်ၵဝ် မိုဝ်းၵဝ် ႁူဝ်မၢၵ်ႇၵဝ် ၸိၵ်းႁူဝ်ၵဝ် ႁူၵဝ် တႃၵဝ် မႃး ၵဝ်ၼၼ်ႉပဵၼ်ဢီႈသင် တိတ်ႉထိ တႄႉၵႃႇယတိတ်ႉထိၼႆႉ ပေႃးဢမ်ႇၽုၵ်ႇလႆႈၼႆ ပေႃးၼႆ ႁဵတ်းၵၢၼ်တြႃးဢမ်ႇလႆႈ ပွင်ႇၸႂ် ၼႆႉ တြႃးၼႆႉ ပေႃးထွမ်ႇဝႃႈၼႆ လႅင်းမႃး လပ်းသိင်ႇမႃး လႅင်းမႃး လီၵႆႉထွမ်ႇမႃး လီၶၢၼ်ႉထွမ်ႇ တၵႃႇႁဝ်းလႆႈၵႆႉထွမ်ႇ ႁဝ်းသမ်ႉၶၢၼ်ႉႁေႃး ၵမ်းၼႆႉၼႆႉ ပထဝီယုၵ်ႉၼႆႉ ဢေႃႈ ယုၵ်ႉၼႆႉပဵၼ်ပထဝီ ပထဝီၼႆႉပဵၼ်ယုၵ်ႉ။ ပေႃးမႃးႁႃၵဝ်ႁႃမႂ်းႁႃပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆး မုၼ်ၸဝ်ႈသင်ႇၶႃႇရႁၢၼ်း ဢၼ်ၼၼ်ႉဢၼ်ၼႆႉ ၼူၵ်ႉၼူ ဝႃႈၼႆ ၸင်ႇမီး မီးသင် ပထဝီယုၵ်ႉ ဢမ်ႇထၢင်ႇၸႅင်ႈႁႃႉ ပွင်ႇၸႂ်ဢမ်ႇပွင်ႇ ယႃႇပေဢေႃႈၸွမ်းပိူၼ်ႈၵူၺ်း။ ၶိုၼ်းတူၺ်း ဢဝ်ၺၢၼ်ႇတူၺ်းၼႂ်းၸဝ်ႈၵဝ်ႇၵမ်းလဵဝ်။ ၵဝ်ၸိုဝ်ႈဢေးၼု ဝႃႈၼႆ ဢေးၼုမီးၵႃႈလႂ် ဢေးၼု ႁႃတူၺ်း ႁႃၼႃႇ ၵဝ်ၸိုဝ်ႈပူႇလွႆၼႆ ႁႃတူၺ်း ပူႇလွႆမီးၵႃႈလႂ် ႁႃႉ မီးဢႃႈ မီးယင် ပထဝီယုၵ်ႉ ပေႃႇႁႃႉ မၼ်းမႅၼ်ႈႁႃႉ ဢမ်ႇမီးတႄႉႁႃႉ ဢၼ်မီးၼႆႉ ဢၼ်မီးတႄႉၼႆႉ ႁွင်ႉဝႃႈယင် ပရမတ်ႉ ဢၼ်ဢမ်ႇမီးႁႂ်ႈၼၼ်ႉ ပိင်ႇၺႃႇ ၼေႃႈ။ မိူၼ်ၼင်ႇႁဝ်းမုၼ်ၸဝ်ႈၸိူဝ်းၼႆႉၼႃႇ မိူဝ်ႈဢွၼ်တၢင်းၸွင်ႇပိူၼ်ႈႁွင်ႉမုၼ်ၸဝ်ႈႁိုဝ်။ မိူဝ်ႈတိုၵ်ႉလႅင်လႅင်ၼၼ်ႉ ပိူၼ်ႈႁွင်ႉႁၢင်ႈ ဢၢႆႈလႅင်။ ပေႃးၼုင်ႈသၢင်ႇၵၢၼ်းမႃး ဢၢႆႈသၢင်ႇ ၼႃႇ။ ပေႃးၺႃႇပႆႁၢၼ်းမႃး မုၼ်ၸၢင်း။ ပေႃးပိူၼ်ႈမႅဝ်းႁဵတ်းမုၼ်ၸဝ်ႈၼႆႉ မုၼ်ၸဝ်ႈ ၸွင်ႇပိူင်ႈၵၼ်ၼင်ႇ ၸိူဝ်းၼၼ်ႉၼႃႇ ပျေႃႇႁႃႉ။ ပထဝီယုၵ်ႉၼႆႉ ၸၢင်ႈပျေႃႇ ပျေႃႇလႆႈ။ ပူႇလွႆၵေႃႈ မိူၼ်ၼင်ႇၼၼ်ၼႃႇ။ မိူဝ်ႈလဵၵ်ႉလဵၵ်ႉဝႃႈ ဢၢႆႈၼၼ်ႉဢၢႆႈၼႆႉ သၢင်ႇၼၼ်ႉသၢင်ႇၼႆႉ ပေႃႈၼၼ်ႉမႄႈၼႆႉ ယႃႇမႃးပူႇၼၼ်ႉၼၢႆးၼႆႉ ပျေႃႇ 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 ပျေႃႇႁႃႉ။ ၸၢင်ႈမၢၼ်ႇႁိုဝ်ၼႆႉ မၢၼ်ႇၼေႃႈ ပျေႃႇႁူႉတိၵ်းတိၵ်းၶႃႈ။ တိင်ႇၶႃႇယသၽေႃးတြႃးၼႆႉၼေႃႈ ပိင်ႇၺၢပ်ႈၼႆႉ မၼ်းၸၢင်ႈပျေႃႇလႅၵ်ႈလၢႆႈ။ ပိင်ႇၺၢပ်ႈၼႆႉ မၼ်းလႅၵ်ႈလၢႆႈႁႃႉ။ ပရမတ်ႉၼႆႉ ၸၢင်ႈလႅၵ်ႈလၢႆႈႁိုဝ်။ လဵၵ်ႉလဵၵ်ႉဢၢႆႈလႅင်ဢွၼ်ႇၼၼ်ႉၵေႃႈ ယင်း ပထဝီယုၵ်ႉ ၼေႃႈ။ မိူဝ်ႈပဵၼ်မၢဝ်ႇမႃးၵေႃႈ ပထဝီယုၵ်ႉ ၼေႃႈ။ ပဵၼ်ပေႃႈႁိူၼ်း ပဵၼ်ၵူၼ်းယႂ်ႇၵူၼ်းလူင်မႃးၵေႃႈ ပထဝီယုၵ်ႉ ၼေႃႈ။ ပဵၼ်ပူႇပဵၼ်ၶိင်းမႃးၼႆၵေႃႈ ပထဝီယုၵ်ႉ။ တၢႆၵႂႃႇၼႆၵေႃႈ မီးယင်း ပထဝီယုၵ်ႉ။ ၵိုတ်းယင်းၵူၺ်း။ တူဝ်တၢႆၼၼ်ႉ ဢမ်ႇၸႂ်ႈပထဝီယုၵ်ႉဢႃႈ။ ပေႃးၵႂႃႇယိပ်းတူၺ်း ဢမ်ႇၵႅၼ်ႇၼႃႇ၊ ဢမ်ႇပိူဝ်ႉႁႃႉ၊ ၵႅၼ်ႇႁေ ပိူဝ်ႉႁေ ဢူၼ်ႈႁေ ပထဝီယုၵ်ႉ ဢမ်ႇပေႃးႁႃႉ။ မီးၼၼ်ႉၵူၺ်းၼႃႇၼေႃႈ။ ပထဝီယုၵ်ႉၼႆႉ ဢမ်ႇႁၢႆလႆႈလူးၼၼ်ႉ။ ၼၼ်ႉႁွင်ႉဝႃႈႁင် ပရမၢတ်ႈၼႃႇ။ တူၺ်းတြႃးၼႆႉ လုၵ်ႉဢဝ်ပိင်ႇ ပႄႇႁေ ပိင်ႇၺၢပ်ႈ တူၺ်းႁႂ်ႈႁၼ်ပရမၢတ်ႈ။ ပေႃးႁၼ်ပရမၢတ်ႈယဝ်ႉ ပေႃးၼႆ ၵဝ်ၸင်ႇတေမီး ပေႃးမီးဢႃႈ ပေႃးၼႆ ယေႃးၵီႇၶဝ်ၼင်ႈတႄႉၼေႃႈ။ တီႈလဵဝ်ၼႆႉ ၼင်ႈဝႆႉႁိုဝ် ၽိုၼ်ႉႁႃႉ ၼႆႉ တူဝ်လူင်ၼႆႉၼင်ႈ ပေႃးၼႆ ပထဝီႇယုၵ်ႉလူင်ၼႆႉၼင်ႈဝႆႉၼေႃႈ။ ၵမ်းၼႆႉ ၼိူဝ်ပထဝီႇလူင်ၸိူဝ်းၼႆႉ ဢမ်ႇၽွၵ်ႈပႅတ်ႈႁႃႉ၊ ယုၵ်ႉတႄႉၼႆႉ ဢမ်ႇၽွၵ်ႈပႅတ်ႈႁႃႉ၊ ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ၼဵတ်းမႃး ၼႃမႃး ပေႃးၼႆ ဢမ်ႇၽွၵ်ႈပႅတ်ႈႁႃႉ။ ၼႆႉၼႆႉ မၼ်းပျႃးၼႄလၵ်ႉၶၼႃႇမၼ်းၼႃႇ၊ ပထဝီႇၼႆႉ မၼ်းပျႃးၼႄ ပထဝီႇယုၵ်ႉၼႆႉ မၼ်းပျႃးၼႄလၵ်ႉၶၼႃႇ။ မၼ်းဝႃႈႁင် ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ။ ဝိပရိၼႃႇမထ ဢမ်ႇၽွၵ်ႈပႅတ်ႈၼႃႇ။ ဢၼိၸ်ႉၸလၵ်ႉၶၼႃႇ ၸင်ႇယူႇတီႈလဵဝ်ႁိုဝ်။ မိူဝ်ႈၵႆႈၵတ်း တီႈလဵဝ်ၼႆႉ ပဵၼ်ႁဵတ်းသင် မႆႈမႃးဢႃႈ၊ ဢမ်ႇၽွၵ်ႈပႅတ်ႈၼႃႇ၊ ဢမ်ႇလႅၵ်ႈလၢႆႈႁႃႉ၊ ၸင်ႇမၼ်ႈမႄးႁိုဝ်၊ ပဵၼ်လူႉၼႆ ပေႃႇဢမ်ႇပေႃႇ၊ လုၵ်ႉဢဝ်တီႈၵတ်း မႃးပဵၼ်တီႈမႆႈ၊ လုၵ်ႉဢဝ်တီႈဢမ်ႇၵူၼ်ႉ မႃးပဵၼ်ၵူၼ်ႉ၊ လုၵ်ႉတီႈဢၼ်ဢမ်ႇၶိုၼ်ႈ မႃးပဵၼ်ၶိုၼ်ႈ ၼႆႉ ဢမ်ႇလႅၵ်ႈလၢႆႈမႃးၼႆႉ ၸင်ႇယူႇလႆႈတီႈလဵဝ်၊ ယူႇလႆႈ ယူႇလႆႈ သမ်ႉဝႃႈ ဢလူဝ်း ၼင်ႈတြႃးၼႆႉ ၸဵပ်းၼႅၼ်ႈ ၶိုၼ်ႈၼႅၼ်ႈ မူၺ်ႈၼႅၼ်ႈ ၵႅၼ်ႇၼႅၼ်ႈ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ မၼ်းၽွၵ်ႈပႅတ်ႈ ႁဝ်းသမ်ႉဢမ်ႇဢဝ်။ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉ ဢေႇႁိပတ်ႉတိ ဢၵႃႇလိၵေႃး ဢေႇႁိပတ်ႉတိၵေႃး မေႃဢႃႈ။ ၶၼ်ႇထႃႇလူင်ၼႆႉႁွင်ႉ ဢေႇႁိ မႃးလႄႈ မႃးလႄႈ ပတ်ႉတိၵေႃး တူၺ်းလႄႈ ဢမ်ႇၸႂ်ႈတူၺ်းဢႃႈ။ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႈဢိူဝ်ႈ ၵႅၼ်ႇဢိူဝ်ႈၼႆ ၸႂ်ႈတူၺ်းဢႃႈ။ ဢမ်ႇထူးသင်ၼႃႇ ဢမ်ႇထူးသင်ၼႃႇ ယႃႇပေထၢင်ႇယႂ်ႇ။ ၵဝ်ဢမ်ႇၸႂ်ႈသင် ပဵၼ်ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၵႅၼ်ႇ ဢၼ်ၼဵတ်း ဢၼ်ၼႃ လွၼ်ႉလွၼ်ႉ မႃးတူၺ်းလႄႈ။ ပေႃးဢမ်ႇယုမ်ႇၵေႃႈ မႃးတူၺ်းလႄႈ။ ယိင်ႈၼင်ႈႁိုင်ၵေႃႈ ယိင်ႈပျႃးၼမ် ယိင်ႈၼင်ႈႁိုင်ပျႃးၼမ် ၸင်ႇပျႃးဢၼ်လီႁိုဝ်။ ဢၼ်လီၶႂ်ႈလႆႈၸင်ႇပႃး၊ ဢၼ်လီႁၵ်ႉၸင်ႇပႃး၊ ဢၼ်လီၵိၼ်ၸင်ႇပႃး၊ ဢၼ်လီသုတ်ႇလီၼူမ်ၸင်ႇပႃး၊ ပႃးႁႂ်ႈမဵဝ်း ပဵၼ်ဢၼ်လီ ယၢင်ႈလီ ဢေႇသဵတ်ႇလီ ၵူဝ်လီႁႄ လီတိုၼ်ႇလီၽၢၼ် လွၼ်ႉလွၼ်ႉ ၼင်ႈႁႄတူၺ်း။ ဢတုပ ဢမ်ႇပေႃႇႁႃႉ တူၺ်း သမ်ႉၵႂႃႇဝႃႈႁင်း ဢၢႆႈၶဝ်ၸိူဝ်းၼၼ်ႉ ၼင်ႈတြႃးၸဵပ်း ၸဵပ်းႁူၵဝ်ၼႆႉ ပဵၼ်မႃးၸဵပ်းမႃး ၵဝ်ၸဵပ်း တိတ်ႉထိဢမ်ႇပႃး ၵဝ်ၸဵပ်းႁႃႉ ၶၼ်ႇထႃႇၽွၵ်ႈပႅတ်ႈၼႃႇ ၵဝ်ၵူၼ်းႁႃႉ ၶၼ်ႇထႃႇၽွၵ်ႈပႅတ်ႈၼႃႇ ၵဝ်မႆႈႁႃႉ ၶၼ်ႇထႃႇၽွၵ်ႈပႅတ်ႈၼႃႇ ၵဝ်ၵတ်းႁႃႉ ၶၼ်ႇထႃႇၽွၵ်ႈပႅတ်ႈၼႃႇ ပွင်ႇၸႂ်ႁိုဝ်။ ပေႃးၼင်ႈတြႃး ဢမ်ႇႁၼ်ၼႃႇ ဢမ်ႇပေႃႇႁႃႉ ပႅတ်ႈၵၼ်ယူႇ ႁႃႉ ႁၼ်တႄႉႁႃႉ ဢမ်ႇႁၼ်။ ၵူၼ်းထဝ်ႈႁၼ်ၼမ်ႁႃႉ ၵူၼ်းၼုမ်ႇႁၼ်ၼမ်ႁႃႉ တၢၼ်ႇၵၼ်ၼေႃႈ ၼေႃႈ။ ၵူၼ်းထဝ်ႈၸဵပ်းၼမ်ႁႃႉ ၵူၼ်းၼုမ်ႇၸဵပ်းၼမ်ႁႃႉ တၢၼ်ႇၵၼ်ၼေႃႈ။ ၵူၼ်းပီးၸဵပ်းၼမ်ႁႃႉ ၵူၼ်းယွမ်ၸဵပ်းၼမ်ႁႃႉ တၢၼ်ႇၵၼ်ၼေႃႈ။ ၸၢင်ႈၵၼ်ၵေႃႈ ဢမ်ႇပိူင်ႈၵၼ်ၼေႃႈ ၼေႃႈ။ ပေႃးၸၢင်ႈၼမ်ႉၼၵ်းတူဝ်လႆႈ တေပိူင်ႈၵၼ်ၼေႃႈ။ တၢင်းၸဵပ်း တၢင်းၶိုၼ်ႈ တၢင်းမူၺ်ႈ တၢင်းၵႅၼ်ႇ တၢင်းၼဵတ်း တၢင်းၼႃ တၢင်းမႆႈ တၢင်းၵတ်းၼႆႉ ၽႂ်တူဝ်ႁႄၽႂ် တူဝ် ၼႆႉ ၶၼ်ႇထႃႇဢသိ ဝႃႈ ၺၢၼ်ႇဢတိ ဢမ်ႇၶဝ်ႈႁႃႉ ၶဝ်ႈႁႃႉ။ ၼႆႉ ၺၢၼ်ႇႁႃႉ ဢမ်ႇၶဝ်ႈလူင် ၺၢၼ်ႇဢမ်ႇၶဝ်ႈ ဢီႈသင်သမ်ႉၶဝ်ႈလႃႇ။ ၵဝ်ၸဵပ်း တိတ်ႉထိဢမ်ႇၶဝ်ႈႁႃႉ။ ၵေႃႈဢမ်ႇၶႂ်ႈႁဵတ်းဢဝ်တြႃးၼႆႉ မႃႇၼဢမ်ႇၶဝ်ႈႁႃႉ။ ဢမ်ႇၶႂ်ႈလႆႈဢဝ်တြႃးၼႆႉ ပွင်ႇၸဵပ်းတႃႇၼႆႉ ပေႃးၼႆ မႃႇၼ တိတ်ႉထိလူင်ၼၼ်ႉ ဢမ်ႇၶဝ်ႈႁႃႉ။ ဢလူဝ်း ၵဝ်ၼႆႉ ပဵၼ်မႃးၸဵပ်းဢႃႈ ပေႃးၼႆ တၼ်ႇႁႃႇလူင်ၼၼ်ႉ ဢမ်ႇၸွႆႈႁႃႉ။ တူဝ်ၵဝ် တိၼ်ၵဝ် မိုဝ်းၵဝ် ႁၢင်ႈၵဝ် ၽၢင်ၵဝ် ၵဝ်ၵေႃႈၼင်ႈတြႃးႁိုင် ဢမ်ႇလႆႈၵိၼ်ၶဝ်ႈၶမ်ႈ ၵူဝ်ယွမ်ၵူၺ်းဢေႃႈၵဝ် ၵူဝ်ႁၢင်ႈၵဝ်လူႉၵူၺ်းဢေႃႈ ပေႃးၼႆ ဢေႃႈ တၼ်ႇႁႃႇဢွၼ်ႇၸွႆႈဝႃႈ ႁၢင်ႈၵဝ် ၸွင်ႇပျုၵ်ႉ ပျုၵ်ႉ ၸင်ႇတေလႆႈတြႃး။ တၼ်ႇႁႃႇ မႃႇၼ တိတ်ႉထိ ဢမ်ႇပျုၵ်ႉၼႆ ပေႃးၼႆ ၸင်ႇတေလႆႈတြႃး။ ၼင်ႈၵူၼ်းပေႃးမၢၼ်ႈၵေႃႈ မၢၼ်ႈလၢႆလၢႆၵေႃႈယဝ်ႉ တြႃးဢမ်ႇလႆႈ ၼေႃႈ။ ၶႂ်ႈလႆႈသင် တၢင်ႇမႃးၼင်ႈတြႃး၊ ၶႂ်ႈလႆႈတြႃး၊ ၶႂ်ႈႁၼ်ၼႃႇ ဢမ်ႇၶႂ်ႈႁၼ်ၼႃႇ။ တီႈလႂ်ၵေႃႈ တူၺ်းၵၼ်လႄႈ တူၺ်းတီႈလႅင်းၾႆးၼႆႉ ၸင်ႇတေႁၼ်တြႃး၊ တူၺ်းတီႈတိုမ်းမျၢၼ်ႉၼႆႉ ၸႅတ်ႈၼႆႉ ၸင်ႇတေႁၼ်တြႃး၊ တူၺ်းတီႈၽြႃးၼႆႉ ၸင်ႇတေႁၼ်တြႃး။ ပေႃးၶႂ်ႈႁၼ်တြႃး တီႈလႂ်တူၺ်းၵၼ်လႄႈ တူၺ်းတီႈတူဝ် ၸႂ်ႈ ပွင်ႇၸႂ်။ ဢေႃႈ ဝႃႈၼႆ တြႃးၼႆႉ မီးတီႈတူဝ်ၼႆ ဢမ်ႇထၢင်ႇၸႅင်ႈႁႃႉ။ တြႃးမႃႇၶၼ်ႇထႃႇသိုဝ်ႈ ၼေႃႈ။ တြႃးမႃႇၶၼ်ႇထႃႇသိုဝ်ႈ ပေႃးၼႆ ပေႃးမႃးသိုဝ်ႈၼႂ်းၶၼ်ႇထႃႇ ယၵ်ႉၼႂ်းၶၼ်ႇထႃႇ ပေႃးၼႆၼႆႉ မၼ်းၼႃႇ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၵႅၼ်ႇ ဢၼ်ၼဵတ်း ဢၼ်တႃ ဢၼ်ၼႃလူင်သေၼႆႉ ပေႃးမႃးၽွႆႉသေၸႃႇ ပေႃးၼႆ တုၵ်ႉၶတၸ်ႉၸႃႇ ၼေႃႈ။ ပဵၼ်သၸ်ႉၸႃႇယင် တုၵ်ႉၶတၸ်ႉၸႃႇ။ ၵမ်းၼႆႉ ႁူႉၸၵ်းယဝ်ႉ ဢေႃႈ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ဢမ်ႇၸႂ်ႈလႄႈဝႃႈ ၵိူတ်ႇဢိူဝ်ႈ ထဝ်ႈဢိူဝ်ႈ ပဵၼ်ဢိူဝ်ႈ တၢႆဢိူဝ်ႈ တုၵ်ႉၶတၸ်ႉၸႃႇ ဢမ်ႇၸႂ်ႈ။ ပေႃႇယူႇသေႇသေႇ တုၵ်ႉၶတၸ်ႉၸႃႇၼႆႉ ပေႃးသေသေႁႃႉ။ ဢမ်ႇၸႂ်ႈလႄႈ ၵႂႃႇႁဵတ်းႁႆႈႁဵတ်းၼႃး ၵႂႃႇပွပ်ႉ ဝဵၵ်ႈလိၼ်ၽၼ်းမႆႉ ၵႃႉၶၢႆႁႄလႄႈ ပဵၼ်တုၵ်ႉၶ ဢမ်ႇၸႂ်ႈ။ ၼႆႉ တုၵ်ႉၶၼႆႉ 24 ၼႃႇရီ 1 မိၼိတ်ႉ 1 သႅၵ်ႉၵၢၼ်ႇၵေႃႈ မၼ်းဢမ်ႇၵိုတ်းဢမ်ႇလိုဝ်ႈႁႄပွၵ်ႈ။ တုၵ်ႉၶယူႇသေသေ ၽွၵ်ႈပဵၼ်ယူႇသေသေ။ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ ဢမ်ႇၽွၵ်ႈပဵၼ်ႁႃႉ။ မိူဝ်ႈဢွၼ်တၢင်း ၵူၼ်းထဝ်ႈႁဝ်းၶဝ် မိူဝ်ႈၵွၼ်ႇ ပေႃးမိူဝ်းၼိူဝ်ၵျွင်းဝႃႈၼႆဝႃႈ ဢၼိၸ်ႉၸ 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 မီးၵႃႈလႂ်။ မီးတီႈမၢၵ်ႇၼႃႈ။ ၸင်ႇႁၼ်ၼႂ်းတူဝ် ၵႂႃႇႁၼ်ၵႃႈလႂ်။ မၢၵ်ႇၼႃႈ။ ၸင်ႇတေလႆႈတြႃး ၸင်ႇတေလႆႈၼိပ်ႉပၢၼ်ႇ လႃႈ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈဢီႈသင်ႁႃႉၼႆၼႆႉ ၼိတ်ႉတယ ဢုပၼိတ်ႉတယ သြႃႇသမႃးလီဢမ်ႇႁႃၼႆႉ။ ဢေႃႈ ဢၼိၸ်ႉၸၼေႃႈ ပဵၼ်ဢီႈသင်ၶႃႈ၊ ပဵၼ်မၢၵ်ႇၼပ်ႉၶႃႈႁႃႉ၊ ပဵၼ်သၢႆမၼ်းႁႃႉ၊ ပဵၼ်မိုဝ်းၼႆႉ ထၢမ် တေထၢမ်ဢၼ်လႂ်ၼႆႉ ဢမ်ႇၸၢင်ႈထၢမ်ဢၼ်လႂ်လူး။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ၽွၵ်ႈပဵၼ်ယူႇသေႇသေႇ လူႉလႅဝ်သေႇသေႇၼႆႉ ဢၼိၸ်ႉၸၼႆႉ ၸင်ႇႁၼ်။ ၵူၺ်းၶႃႈ မၼ်းယဝ်ႉဝႆႉ ဢၼိၸ်ႉၸ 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 သၢမ်ပၢတ်ႈပွင်ယဝ်ႉ ပီးဝီ သဵင်ႈဝႃႈပီး မၼ်းၼၼ်ႉၼႃႇ။ ပိူၼ်ႈလႆႈႁဵတ်းၼၼ် တုၵ်ႉၶတႄႉၼေႃႈ၊ တုၵ်ႉၶႁႃႈပႃးတႄႉ။ ႁဝ်းတႄႉ ႁဝ်းတႄႉ တုၵ်ႉၶ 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 မၢၵ်ႇၼပ်ႉတုၵ်ႉၶ မၢၵ်ႇၼပ်ႉဢၼိၸ်ႉၸ မၢၵ်ႇၼပ်ႉတုၵ်ႉၶ ၵိုတ်းထႅင်ႈဢီႈသင် ဢၼတ်ႉတ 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 ၼၼ်ႉတၼ်းဝႃႈ ဢၼတ်ႉတ တၼ်းဝႃႈ ဢၼတ်ႉတ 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 ၶၢင်ႈၸဵဝ်းသုတ်းၵေႃႈလႆႈ ၼင်ႈၵူၼ်ႈၼႃႇ ၸင်ႇႁၼ်တြႃး ႁၼ်မၼ်းၼပ်ႉၽႂ်းၽႂ်း ၸႂ်ႈ ၸင်ႇႁၼ်တြႃးႁိုဝ်။ တေႃႈဝႃႈ ၶၼ်ႇထႃႇဢသိဝႃႈၼႆ ၶၼ်ႇထႃႇတႄႉ ဢသိမီးယူႇႁိုဝ်။ ၺၢၼ်ႇဢတိၸင်ႇၶဝ်ႈ ၼႃႈဢမ်ႇလႄႇႁူဝ်ပူႇ ၼႃႈဢမ်ႇလႄႇႁူဝ်ပူႇ ဢမ်ႇၶဝ်ႈၵၼ် မႅၼ်ႈၼၼ်ၼႃႇ။ ပေႃးတီႈဝႃႈၼၼ် ထုင်းယူႇထုင်းၸႃႇႁဝ်း မိူဝ်ႈၵွၼ်ႇ ၸဝ်ႈသြႃႇႁဝ်း သႄႉႁဝ်းမေႃၼႆႉ ဢမ်ႇသႄႉ ႁမ်ႉလႆႈဢၼ်ၸႅတ်ႈမၼ်း ဢီႈသင်ၵေႃႈ ၵုမ်ႇၺႃးဢၼ်တူႉလီလီ။ တီႈလဵဝ်ၼႆႉ တၵႃႇၶဝ် ၵဵဝ်ႇၼႆႉ ၼုင်ႈဢၼ်တူႉ ဝႃႈဢီႈသင်မႃး ဢၼ်တူႉၼၼ်ႉၼၼ်ႉ ဢၼ်တဵင်ႈႁမ်ႉၼၼ်ႉ ၺႃးပေႃး ႁႃႉ တြႃးၵေႃႈ ၵုမ်ႇၺႃးဢၼ်တူႉ ႁႃႉ ႁဵတ်းၵၢၼ်ၵုသူဝ်ႇၵေႃႈ ႁဵတ်းၵၢၼ်ဢၼ်တူႉဝႆႉ ဢၼ်တဵင်ႈတႄႉ ဢမ်ႇႁတ်းႁဵတ်း ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼိပ်ႉပၢၼ်ႇၼႆႉ ဢမ်ႇၵႆဢႃႈ ၵႆဢႃႈ ၵႆဢိူဝ်ႈ။ ၵၢၼ်ၼိပ်ႉပၢၼ်ႇ တေၵႂႃႇတႄႉတႄႉ ဢၼ်တေၵႂႃႇၽႅဝ်ၼိပ်ႉပၢၼ်ႇတႄႉတႄႉ ႁဝ်းသမ်ႉဢမ်ႇႁဵတ်း ၵေႃႈမိူဝ်းႁဵတ်းဢၼ်တူႉဝႆႉၼႃႇ။ ပေႃးႁဵတ်းဢၼ်တူႉၵေႃႈ လႆႈဢၼ်တူႉဝႆႉၼႃႇ။ ႁႃႉ ဢၼ်ႁဝ်းလႆႈၶျၢမ်းသႃႇ ၼႂ်းလေႃးၵလူင်ၸိူဝ်းၼႆႉ မၼ်းၸႂ်ႈဢၼ်တူႉဢႃႈ။ တင်ႈတႄႇဝႃႈ ၵဝ်ၼႆႉယူႇလီဢိူဝ်ႈ ၵဝ်ၼႆႉပီးဢိူဝ်ႈ ၵဝ်ၼႆႉမီးႁႅင်းဢိူဝ်ႈ ၵဝ်ၼႆႉလႆႈၵိၼ်ဢီႈယႃလီဢိူဝ်ႈ မိူဝ်ႈၽုၵ်ႈမႃး သမ်ႉဝႃႈႁူဝ်ၶႆႈဝႃႈ မိူဝ်ႈၽုၵ်ႈဝႃႈတွင်ႉၵႅၼ်ႇဝႃႈ ဢမ်ႇပဵၼ်ၼႃႇ ၺႃးဢၼ်တူႉဢႃႈ။ ဢၼ်ပိူၼ်ႈၼႆႉ ဢၼ်တႄႉၼႆႉ ဢမ်ႇၽွၵ်ႈပႅၼ်ႇႁႄပေႃးလူး ၸင်ႇၽွၵ်ႈပႅၼ်ႇၼႃႇ။ ပရမၢၼ်ႇၼႆႉ မၼ်းၽွၵ်ႈပႅၼ်ႇႁူဝ် ႁဝ်းသမ်ႉၵႂႃႇၵျိူၵ်ႈဢၼ်တူႉၼႃႇ ပိင်ႇၺႃႇ။ တႄႉ ၵဝ်ၼႆႉႁၢင်ႈလီဢိူဝ်ႈ ပေႃးဝႃႈတၢၵ်ႇလႅတ်ႇဢိတ်း သမ်ႉပေႃး ႁဝ်းသမ်ႉပေႃးလမ်ပႅတ်ႈယဝ်ႉ။ ပေႃးၼူၵ်ႉၵူမ်ႇဢိတ်းၵေႃႈ သမ်ႉပေႃးလမ်ပႅတ်ႈယဝ်ႉ။ ပေႃးၵႂႃႇႁဵတ်းသင်ထုၵ်ႇဢိတ်းၵေႃႈ ၸဵပ်းပႅတ်ႈယဝ်ႉ။ မိူဝ်ႈလဵဝ် ၸဝ်ႈဝႃႈယူႇလီယူႇဝႃႈ ပေႃးမႃးထူပ်းၼႃႈႁၼ်ၵၼ် ၸဝ်ႈၶိင်းႁဝ်းယူႇလီယူႇၶႃႈႁႃႉ။ ယူႇလီယူႇ လၢၼ်ၶဝ်ဝႃႈ။ ပေႃးထၢမ်တူၺ်း တၢင်းၼႂ်းတႄႉတႄႉ ၸင်ႇယူႇလီ ဢႅင်ႇၶိုၼ်ႈဝႃႈ ဢႅင်ႇၵူၼ်ႈဝႃႈ ႁႃႉ ၼွၼ်းလပ်းၵၢင်ၶိုၼ်းဝႃႈ ၸိူဝ်းၼႆႉ ပဵၼ်သီႇၶဵဝ်ဝႃႈ ပဵၼ်တူၺ်းတူဝ်ဝႃႈ ပဵၼ်ဢီႈသင်ၼၼ်ႉ ပဵၼ်ၵွင်ယေႃးၵႃႇလူင်ဝႆႉႁိုဝ်။ ႁဝ်းမႃးယူႇတၢင်းၼွၵ်ႈ ထၢမ်ဝႃႈၼႃႇ ၸဝ်ႈၶိင်းယူႇလီယူႇၶႃႈ ယူႇလီဢိူဝ်ႈ။ တၢင်းၼႂ်းပဵၼ်ဢီႈသင် ပဵၼ်ယေႃးၵႃႇလူင်ဝႆႉ မၼ်းပႅတ်ႈၵၼ်ၼႃႇၼႆႉ။ ၵဝ်ပႅတ်ႈမႂ်း မႂ်းပႅတ်ႈၵဝ် ယဝ်ႉၵႂႃႇၼႂ်းလေႃးၵၼႆႉၵေႃႈ မႅၼ်ႈၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆ ပရမတ်ႉထသစ္စာတရားၼႆႉ ပေႃးႁမ်ႉႁႃပေႃးၼႆ ၸင်ႇတေႁၼ်လႆႈ။ ပရမသၽေႃးၼႆႉ ပရမတ်ႉထသစ္စာတရား တရားအမှန်ၼႃႇ။ ၸင်ႇဝႃႈ တုၵ်ႉၶသစ္စာ တုၵ်ႉၶသစ္စာ ဢၼ်ဝႃႈ လုၵ်ႉၵႃႈလႂ်မႃး ဢမ်ႇၸႂ်ႈ။ တင်းၶၼ်ႇထႃႇလႄႈ တင်းတုၵ်ႉၶ တင်းတုၵ်ႉၶလႄႈ တင်းၶၼ်ႇထႃႇၼႆႉ မၼ်းၵိုတ်းၵၼ်ႁႃႉ။ ၵိူတ်ႇၵေႃႈ ဢမ်ႇၸႂ်ႈၶၼ်ႇထႃႇဢၼ်ၼႆႉႁႃႉ၊ ထဝ်ႈၵေႃႈ ဢမ်ႇၸႂ်ႈၶၼ်ႇထႃႇဢၼ်ၼႆႉႁႃႉ၊ ပဵၼ်ၵေႃႈ ၶၼ်ႇထႃႇဢၼ်ၼႆႉ ဢမ်ႇၸႂ်ႈႁႃႉ၊ တၢႆၵေႃႈ ၶၼ်ႇထႃႇဢၼ်ၼႆႉ ဢမ်ႇၸႂ်ႈႁႃႉ။ သမ်ႉဢၼ်ႁႆႈ ဢၼ်မႆႈ ဢၼ်ၶီလူင် ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈၶၼ်ႇထႃႇဢၼ်ၼႆႉႁႃႉ။ ဢဝ်ၶၼ်ႇထႃႇတၢင်ႇဢၼ်မႃး ႁဵတ်းသင်တေလႆႈ လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈႁၢင်ႈ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶေႃး မရၼံပိ တုၵ်ႉၶံ ပိယေႇႁိ တံပယောၵေႃး တုၵ်ႉၶေႃး ဢပိယေႇႁိ တံပယောၵေႃး တုၵ်ႉၶေႃး ယံ ပိတ်ႉသ ၼ လဘတိ တံပိ တုၵ်ႉၶံ တံ ၶိတ်ႉတၼ ပိတ်ႉၸုပႃႇတၼ ၼိၵ်ႉၶၼံ ပိ တုၵ်ႉၶ ၼႂ်းထမ်ႇမသၵ်ႉၵျႃႇ တၵႃႇၶဝ် ႁေႃးသေႇသေႇ ႁေႃးတီႈၼႂ်းထမ်ႇမသၵ်ႉၵျႃႇၼႆႉ ပေႃးဢမ်ႇဢဝ်ၶဝ်ႈတူၺ်းၼႂ်းၶၼ်ႇထႃႇ ၸင်ႇတေႁၼ်။ ၸႃႇတိပိ တုၵ်ႉၶႃႇ ပဵၼ်ၵႃႈလႂ်။ ပဵၼ်ၶၼ်ႇထႃႇၼေႃႈ။ လုၵ်ႉတၢင်ႇတီႈမႃးႁႃႉ။ လုၵ်ႉ ပေႃးလႆႈၶၼ်ႇထႃႇၵေႃႈ ဢမ်ႇလႆႈၸႃႇတိတုၵ်ႉၶႁႃႉ။ ပေႃးလႆႈၶၼ်ႇထႃႇၵေႃႈ ပျႃႇထိ ၸရႃႇတုၵ်ႉၶ တၢင်းထဝ်ႈ ဢမ်ႇလႆႈႁႃႉ။ ပေႃးလႆႈၶၼ်ႇထႃႇၵေႃႈ ပျႃႇထိတုၵ်ႉၶ တၢင်းပဵၼ် ဢမ်ႇမႃးႁႃႉ။ ပေႃးလႆႈၶၼ်ႇထႃႇၵေႃႈ မရၼတုၵ်ႉၶ ဝၼ်းၼိုင်ႈၸဝ်ႉၸဝ်ႉ ဢမ်ႇမႃးႁႃႉ။ ၸူဝ်ႈမရၼတုၵ်ႉၶ ပႆႇမႃးၼႆႉ ႁွင်ႉႁႆႈမႆႈၶီ ဢမ်ႇထူပ်းႁႃႉ။ လုၵ်ႉၵႃႈလႂ်မႃး။ လုၵ်ႉၼႂ်းၶၼ်ႇထႃႇမႃးၼေႃႈ။ ပိူၼ်ႈမႃးၸၢင်ႈႁဝ်းႁႆႈၵေႃႈ ဢမ်ႇၸႂ်ႈ၊ ပိူၼ်ႈမႃးသိုဝ်ႉႁဝ်းၶီၵေႃႈ ဢမ်ႇၸႂ်ႈ၊ ဢလူဝ်ႇလူဝ်ႇႁေလႄႈ တုၵ်ႉၶလူင်ၼႆႉ မႃးၼိပ်ႉၸၵ်း ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ဢတိၵ်ႉၵျၼႆႉ၊ ၽြႃးပဵၼ်ၸဝ်ႈႁေႃးဝႆႉ ဢတိၵ်ႉၵျၼႆႉ တႃႇၽြႃးပဵၼ်ၸဝ်ႈၵူၺ်းႁႃႉၼႆႉ ၸိူဝ်းဢၼ်မီးၶၼ်ႇထႃႇတင်းသဵင်ႈၼႆႉ မိူၼ်ၵၼ်ႁႃႉ၊ မိူၼ်ၵၼ်ႁႃႉ။ ဢမ်ႇလႆႈတုၵ်ႉၶႁႃႉ။ တုၵ်ႉၶသဵတ်ႈၸႃႇတင်းသဵင်ႈၼႆႉ ၶႄႇ ၶၢင် ယၢင်း တႆး မၢၼ်ႈ ၵလႃး ၽီ သၢင် သတ်း ၵူၼ်း မိူၼ်ၵၼ်ႁႃႉ။ မႅင်းလႅင်ဢွၼ်ႇတူဝ်ၵေႃႈ မၼ်းမီးယေႃးၵႃႇတၢင်းပဵၼ်ႁႃႉ။ ၸၢင်ႉလူင်တူဝ်ၵေႃႈ မီးယေႃးၵႃႇတၢင်းပဵၼ်ႁႃႉ။ မီးၵၼ်မူတ်းမူတ်းႁႃႉ။ ပေႃးၼႆ တုၵ်ႉၶသဵတ်ႈၸႃႇၼႆႉ ပၢႆႈတီႈပူၼ်ႉႁႃႉ။ ပေႃးတင်းမီးၶၼ်ႇထႃႇ ပေႃးၼႆ တုၵ်ႉၶၼႆႉ ၸင်ႇတေပူၼ်ႉလႆႈ။ ပေႃးၶႂ်ႈပူၼ်ႉတုၵ်ႉၶ ပေႃးၼႆ လူဝ်ႇလႆႈပူၼ်ႉၶၼ်ႇထႃႇၼေႃႈ။ ပေႃးတင်းၶႂ်ႈလႆႈၶၼ်ႇထႃႇ ၸင်ႇတေလႆႈၼိပ်ႉပၢၼ်ႇ ၸင်ႇတေပူၼ်ႉတၢင်းတုၵ်ႉၶ။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်ၼႆႉ ႁႂ်ႈပူၼ်ႉတၢင်းၶၼ်ႇထႃႇတုၵ်ႉၶ မၼ်းၼႆႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇၶဝ်ၼႆႉ ပေႃးပေႃးယေႃးယေႃး ဢၼ်ၵႂၢမ်းမၢၼ်ႈၶဝ်ဝႃႈ ယႃႇပေဝႆႉမဝ်မၢင် ႁဝ်းႁဵတ်းၵၢၼ်တြႃးၼႆႉၼေႃႈ။ တၢၼ်ႇႁဝ်းတေလႆႈၵမ်းၼိုင်ႈၵေႃႈ တေလႆႈၵမ်းလဵဝ်၊ မိူဝ်ႈၽုၵ်ႈၵေႃႈ တေလႆႈၵမ်းလဵဝ်၊ ပၢတ်ႈၼႆႉၵေႃႈ တေလႆႈၵမ်းလဵဝ်ၼႆ ၶတ်းၸႂ်။ ႁဝ်းယူႇႁိူၼ်းၵေႃႈ ယူႇလၢႆလၢႆယူႇၵူၺ်း၊ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႈဢိူဝ်ႈ ၵႅၼ်ႇဢိူဝ်ႈၼႆ တိုၼ်းမီးယူႇၵူၺ်း၊ မီးႁႃႉ။ ၶႆႈဢိူဝ်ႈ ၼၢဝ်ဢိူဝ်ႈ ပဵၼ်ဢိူဝ်ႈ သင်ဢိူဝ်ႈ ၸိူင်ႉၼႆ ဢမ်ႇမႃးႁဵတ်းၵၢၼ်တြႃးၵေႃႈ မီးႁႃႉ။ ယူႇသမ်ႉဝႃႈ မႃးႁဵတ်းၵၢၼ်တြႃး ၵူဝ်တၢႆၼႆ ၵူဝ်ၼၢဝ်ၼႆ ၵူဝ်ၵတ်းၼႆ ယူႇႁိူၼ်းဢမ်ႇၵတ်းႁႃႉ။ ယူႇႁိူၼ်းႁူဝ်ဢမ်ႇၶႆႈႁႃႉ။ ပဵၼ်ယူႇၵူၺ်းၵေႃႈ ၶၼ်ႇထႃႇၼႆႉ ပေႃးမီးၶၼ်ႇထႃႇၵေႃႈ မီးသင် မီးတုၵ်ႉၶ တွင်းဝႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၼင်ႈမႃးယဝ်ႉဝႃႈၼႆ ဢလူဝ်း ပဵၼ်မႃးတုၵ်ႉၶလႃႇၼႆ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးၶၼ်ႇထႃႇၼႆ။ ပေႃးဝႃႈႁူႉၸၵ်းဝႃႈ မၼ်းပဵၼ်တုၵ်ႉၶယဝ်ႉ ပေႃးၼႆ ၸင်ႇတေၶႂ်ႈလႆႈ ဢမ်ႇၶႂ်ႈပူၼ်ႉႁႃႉ။ ၶႂ်ႈပူၼ်ႉဢႃႈ ဢမ်ႇၶႂ်ႈလႆႈ။ ဢလူဝ်း တုၵ်ႉၶၼႆႉ ၵူၼ်းၶႂ်ႈလႆႈတုၵ်ႉၶ မီးယူႇႁႃႉ။ မီးၵေႃႈ ပေႃးႁဝ်းဢမ်ႇၶႂ်ႈလႆႈတုၵ်ႉၶ ပေႃးၼႆၵေႃႈ ၶၼ်ႇထႃႇႁဝ်းၼႆႉ ႁဝ်းဢမ်ႇၸၢၼ်ႈႁႃႉ၊ ဢမ်ႇဢိမ်ႇႁႃႉ။ ၼိပ်ႉပိၺ်ႇၼၺၢၼ်ႇ ပေႃးၼႆ ဢလူဝ်ႇလူဝ်ႇ မၼ်းတေငြိမ်ႇငွႆႈ ဢိမ်ႇမိူဝ်ႇၸၢင်ႇၸင်းမႃးႁင်းမၼ်း ဢမ်ႇၶႂ်ႈလႆႈတုၵ်ႉၶ။ သမ်ႉမႃးႁႃဢၵျွင်းတြႃးမၼ်းၼႆႉ ၶၼ်ႇထႃႇတုၵ်ႉၶ၊ တုၵ်ႉၶၼႆႉ မီးၵႃႈလႂ်၊ မီးတီႈၶၼ်ႇထႃႇ။ ၸႂ်ႈ ၶၼ်ႇထႃႇလုၵ်ႉၵႃႈလႂ်မႃးလႃႇ ပေႃးၼႆ ပေႃးႁႃၵႂႃႇ ပေႃးၼႆ ပတိၸ်ႉၸသမုပ်ႉပၢတ်ႈ တေၵႂႃႇ ဢၵျွင်းတြႃး ဢၵျူဝ်းတြႃး တေမႃးၼေႃႈ။ ၵူၺ်းၵႃႈ ပေႃးႁေႃးၼမ် ပေႃးၼႆ ၵူဝ် ပေႃးလူၼ်ႉၵႂႃႇၵေႃႈ ဢမ်ႇပေႃးလီၼေႃႈ။ ဢဝ်တၢၼ်ႇတၢၼ်ႇပေႃး ယိင်ႈဝၼ်းၼႆႉဢိတ်း ယိင်ႈဢိတ်းၼေႃႈ။ ၵူၺ်းၵႃႈ လူဝ်ႇႁႂ်ႈမၼ်းၶဝ်ႈဢွၵ်းၶဝ်ႈဢဵၼ်တႄႉတႄႉဝႃႈဝႃႈၼေႃႈ ၼႃႈယေႃးၵီႇၶဝ်။ ၵႂၢမ်းတႆးဢၼ်ၼႆႉ ၵႂၢမ်းဢင်းၵိတ်ႉၸင်ႇၸႂ်ႈ၊ ၵႂၢမ်းမၢၼ်ႈၸင်ႇၸႂ်ႈ၊ ၸွင်ႇပွင်ႇႁိုဝ်။ ပေႃးပဵၼ်တႆးလႄႈဝႃႈ ဢမ်ႇပွင်ႇၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ယႃႇမႃးထွမ်ႇဢဝ် ၸင်ႇႁေႃးပၼ်ၵၼ်ၼေႃႈ။ မိူဝ်ႈၼႆႉ လိုဝ်ႈၵိုတ်းႁႄၵွၼ်ႇ။